မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 9 ၼႂ်းဝၼ်းထီႉ 9 6 လိူၼ် ပီ 2026 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ ဢၼ်ၼႃႈသုတ်းၵေႃႈ ယွၼ်းၼပ်ႉယမ်ထိုင် သင်ႇၶႃႇၸဝ်ႈ လႄႈ ပေႃႈမႄႈမီးၵႄႇ ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶဝ် ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈ တင်းမူတ်းတင်းသဵင်ႈ ထႅင်ႈၵမ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈတေမႃးၵဵပ်းဢဝ်ၶၢဝ်ႇ ဢၼ်ပိူၼ်ႈပေႉၵိၼ်တႆးႁဝ်းၶႃႈ လႄႈ လူလၢႆတႆးႁဝ်းၶႃႈၼၼ်ႉ ႁဵတ်းသင်လႄႈ ႁဝ်းၶႃႈမီးၸုမ်းသိုၵ်းတႆးမိူၼ်ပိူၼ်ႈယူႇ၊ ႁဵတ်းသင်လႄႈ ဢၼ်ပဵၼ်ၸၢဝ်းတႆးႁဝ်းၶႃႈၼႆႉ ၵမ်းၸုမ်းၼိုင်ႈယဝ်ႉၸုမ်းၼိုင်ႈ ၸုမ်းၼိုင်ႈယဝ်ႉၸုမ်းၼိုင်ႈ ႁဵတ်းၼႆယူႇတိၵ်းတိၵ်း။ ၵူၺ်းၵႃႈ ဢၼ်ၶႃႈၶႂ်ႈထၢမ်ထိုင်ဝႃႈ ၸုမ်းသိုၵ်းတႆးႁဝ်းၶႃႈ ဢၼ်ယိပ်းၵွင်ႈၵၢင်ႇၼႆႉ တေဢမ်ႇၸွႆႈထႅမ် ပေႃးဢမ်ႇၸႂ်ႈၼႃႈတီႈဢုပ်ႉပိူင်ႇတူဝ်ၸဝ်ႈၵဝ်ႇၼၼ်ႉ ဢမ်ႇၸၢင်ႈၸွႆႈထႅမ်တႆးႁဝ်းၶႃႈႁႃႉ၊ ဢမ်ႇၸၢင်ႈၵႅတ်ႇၶႄႁႄႉၵင်ႈပၼ်ၽေးၶဵၼ် ပုၼ်ႈတႃႇတႆးႁဝ်းၶႃႈႁႃႉၼႆ ဢၼ်ၼႆႉၶႃႈၼႃႈ။ ယဝ်ႉၵေႃႈ တေမီးလွင်ႈပၢႆးမၢၵ်ႈမီး မႃးၵဵဝ်ႇၶွင်ႈၸွမ်းထႅင်ႈ ဢိတ်းဢွၼ်ႇ ဢွတ်းပွတ်းဢွၼ်ႇတွင်ႇၼိုင်ႈၶႃႈ။ ပေႃးႁဝ်းမေႃႁဵတ်းၼႆ ပၢႆးမၢၵ်ႈမီးၼႂ်းမိူင်းတႆးႁဝ်းၶႃႈၼႆႉ ၵူၼ်းမိူင်းတႆးႁဝ်းၶႃႈၼႆႉ ဢမ်ႇၸႂ်ႈၵူၼ်းမိူင်းၵွတ်ႇၽၢၼ်ၶႃႈၼႃႈ။ ၵူၺ်းၵႃႈဝႃႈ ၽူႈဢွၼ်ႁူဝ် ဢၼ်ယိပ်းၵွင်ႈသေ တႃႇတေဢုပ်ႉပိူင်ႇၼႃႈတီႈၼၼ်ႉၼႃႈတီႈၼႆႉ ဢမ်ႇမေႃဝၢင်းၽႅၼ်ၵၢၼ်သိုၵ်းလႄႈ ပၼ်ပိူၼ်ႈမႃးဢဝ်ၶူဝ်းငိုၼ်းၶူဝ်းၶမ်း ၼႂ်းၽႅၼ်ႇလိၼ်ၸိုင်ႈမိူင်းတႆးႁဝ်းၶႃႈၼၼ်ႉ ၵႂႃႇႁဵတ်းပၢႆးမၢၵ်ႈမီးမိူင်းပိူၼ်ႈႁေ တင်းမိူင်းႁဝ်းထႅင်ႈ ဢဝ်လွင်ႈတုၵ်ႉၶၵွတ်ႇၽၢၼ်ၵိၼ်းသႂ်ႇၼၼ်ႉ မႃးမွပ်ႈဢၢပ်ႈပၼ် ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၼႆ ဢၼ်ၼႆႉၵေႃႈ ပီႈၼွင်ႉၶဝ်ပႂ်ႉထွမ်ႇၵႂႃႇ ၵမ်းဢိတ်းဢိတ်းၼႆၶႃႈ။ ဢၼ်ၼႆႉၵေႃႈ မိူၼ်ၸိူင်ႉၼင်ႇဝႃႈ မိူၼ်ၸိူင်ႉၼင်ႇ ဢၼ်တီႈသိုၵ်းပဢူဝ်း ၶဝ်ၺွပ်းလုၵ်ႈဢွၼ်ႇတႆးႁိုဝ် ၵူၼ်းတႆးႁဝ်းၶႃႈ ၼႂ်းၸႄႈဝဵင်းလၢႆးၶႃႈ ဢၼ်ဝႃႈၼၼ်ႉ ဢၼ်ၼႆႉၶႃႈၶႂ်ႈထၢမ်တူၺ်းဢိတ်းၼိုင်ႈၶႃႈၼႃႈ။ ၼႂ်းၸႄႈဝဵင်းလၢႆးၶႃႈၼႆႉ မီးၶႃႈဢေႃႈ သိုၵ်းတႆးႁဝ်းၶႃႈ သိုၵ်းတႆးႁဝ်းၶႃႈမီးဢေႃႈ ၼႃႈ။ သိုၵ်းတႆးႁဝ်းၶႃႈမီး ႁဵတ်းသင်လႄႈ ပိူၼ်ႈၺွပ်းလုၵ်ႈလၢၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈၼႆႉ ဢမ်ႇယွမ်းၵႄႈၶႆ ဢမ်ႇယွမ်းၵႂႃႇမူၼ်ႉမႄး ဢမ်ႇယွမ်းၵႂႃႇၸွႆႈထႅမ်လႆႈၼၼ်ႉ ပဵၼ်လွင်ႈတၢင်းၸိူင်ႉႁိုဝ်ၶႃႈ။ ပေႃးလူဝ်ႇၶဝ်ႈ သမ်ႉယွၼ်းၵူၼ်းမိူင်း၊ ပေႃးလူဝ်ႇငိုၼ်း သမ်ႉယွၼ်းၵူၼ်းမိူင်း၊ ပေႃးပိူၼ်ႈႁဵတ်းမိူၵ်ႈတေႃႇၵူၼ်းမိူင်း သမ်ႉပွႆႇပိုၼ်ႉပႅတ်ႈ ႁဵတ်းၼႆၼႆႉ ပိူၼ်ႈႁွင်ႉဝႃႈ သိုၵ်းတႆးယူႇၶႃႈႁႃႉ။ ဢမ်ႇၼၼ် သိုၵ်းတႆးဢၼ်ႁဵတ်းၵိၼ်ယူႇၸိူဝ်းၼႆႉၼၼ်ႉ ပဵၼ်သိုၵ်းပႅတ်ႉလၢႆႁႃႉၼႆ ၶႃႈၶႂ်ႈထၢမ်ၶႃႈ။ ၵွပ်ႈပိူဝ်ႈသင်လႄႈၼႆ ၶႃႈပဵၼ်ၽၵ်းၵႃႈၵူၼ်းမိူင်းၵေႃႉၼိုင်ႈလႄႈ ၵူၼ်းမိူင်းဢၼ်ထုၵ်ႇတီႈ ထုၵ်ႇပိူၼ်ႈၶီႇၼဵၵ်းတဵၵ်းတဵင် မိပ်ႇငႅၼ်းၸိူဝ်းၼၼ်ႉၵေႃႈ တေဢမ်ႇပိူင်ႈၵၼ်တင်းၶႃႈၸၢႆးဝၼ်း။ သင်ဝႃႈၶႃႈၸၢႆးဝၼ်းယူႇဝႆႉမိူင်းႁဝ်းၼႆၵေႃႈ တေလႆႈထုၵ်ႇတၢင်းပိူၼ်ႈၶီႇၼဵၵ်းတဵၵ်းတဵင် မိူၼ်ၸိူင်ႉၼင်ႇ ဢၼ်ပဵၼ်ၽၵ်းၵႃႈၵူၼ်းမိူင်းယူႇမိူင်းႁဝ်းၼၼ်ႉၵူၺ်းၶႃႈ ၼႃႈ။ တေပဵၼ်ၼၼ်ၵူၺ်း။ ၵွပ်ႈပိူဝ်ႈၼၼ်လႄႈ ၽဝပၢၼ်ၸၢတ်ႈပၢၼ်တႆးၼႆႉ တေလႆႈထုၵ်ႇပိူၼ်ႈၶီႇၼဵၵ်းတဵၵ်းတဵင် ထုၵ်ႇၸုမ်းၸိပ်းၵွင်ႈၵၢင်ႇ ၸုမ်းၼိုင်ႈယဝ်ႉၸုမ်းၼိုင်ႈ ႁဵတ်းၼႆ ပေႉၵိၼ်လူလၢႆၵႂႃႇ ႁဵတ်းၼႆတိၵ်းတိၵ်းၶႃႈ။ ႁဵတ်းသင်လႄႈ သိုၵ်းတႆးႁဝ်းၶႃႈၼႆႉ ၼမ်ပေႃးတဵမ်ဝၢၼ်ႈတဵမ်မိူင်းၶႃႈ၊ ၵူၺ်းၵႃႈ ဢမ်ႇႁဵတ်းသင် ဢမ်ႇႁႄႉၵင်ႈပၼ်ၽေးၶဵၼ် ပုၼ်ႈတႃႇၵူၼ်းမိူင်းၼႆႉ တေလႆႈႁွင်ႉသိုၵ်းတႆး တေလႆႈဢွႆႇၶဝ်ႈပၼ်ဝႃႈ ဢွႆႇၶဝ်ႈၶဝ် မိူၼ်ၸိူင်ႉၼင်ႇသတ်းၼၼ်ႉၵူၺ်းၶႃႈႁႃႉၼႆ ၶႃႈၶႂ်ႈထၢမ်တူၺ်းၶႃႈ ၼႃႈ။ ပေႃးၶႃႈမႃးလၢတ်ႈလွင်ႈၼႆႉ သမ်ႉတေဝႃႈ မႂ်းဢွၵ်ႇမႃးလႃႇမႃးပွင်ႉပိူၼ်ႈယူႇတႃႇသေႇၼႆၼႆႉ ဢၼ်လီလႃႇႁႃႉ ဢၼ်ဢမ်ႇလီလႃႇႁႃႉ ဢၼ်လီပွင်ႉႁႃႉ ဢမ်ႇလီပွင်ႉ ၶိုၼ်းၵႂႃႇဝူၼ်ႉတူၺ်းၼႂ်းတူဝ်ၸဝ်ႈၵဝ်ႇၶႃႈ။ ၵိၼ်ၶဝ်ႈၵူၼ်းမိူင်း ႁၢမ်ႈႁဵတ်းၵၢၼ်ပၼ်တႃႇပိူၼ်ႈ၊ ၵဵပ်းငိုၼ်းၵူၼ်းမိူင်း သမ်ႉဢဝ်ၵႂႃႇၸႂ်ႉၸၢႆႇတႃႇၼႂ်းၼႃႈႁိူၼ်းတူဝ်ၸဝ်ႈၵဝ်ႇ၊ ၵဵပ်းသိုၵ်းလုၵ်ႈလၢၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆး သမ်ႉဢဝ်ၵႂႃႇႁဵတ်းၶႃႈၸႂ်ႉလိပ်း ႁိမ်းတိၼ်ႁိမ်းမိုဝ်းသူယူႇတိၵ်းတိၵ်းၼႆႉ မၼ်းပွင်ႇဝႃႈၸိူင်ႉႁိုဝ်ၼႆၶႃႈ။ ၶိုၼ်းသပ်းလႅင်းၼႄၵူၼ်းမိူင်းဢိတ်းၼိုင်ႈၶႃႈၼႃႈ။ ၵွပ်ႈပိူဝ်ႈသင်လႄႈ ဢၼ်တီႈၶႃႈႁဝ်းလႆႈမႃးဢဝ်လၢတ်ႈယူႇၼႆႉၼႆႉ မၼ်းၸဵပ်းၸႂ်ယွၼ်ႉသင်လႃႇ၊ ယွၼ်ႉဢၼ်ပိူၼ်ႈဝႃႈ ၽၵ်းၵႃႈၵူၼ်းမိူင်းႁဝ်းၶႃႈၼႆႉ ဢမ်ႇမီးၵွင်ႈၵၢင်ႇ၊ ဢမ်ႇမီးၵွင်ႈၵၢင်ႇလႄႈ သူၸဝ်ႈဢၼ်ယိပ်းၵွင်ႈၵၢင်ႇၼၼ်ႉ ႁွင်ႉဝႃႈသိုၵ်းသင်ၶႃႈၼၼ်ႉ။ ပေႃးဢဝ်ၸိုဝ်ႈတႄႉဝႃႈပဵၼ်သိုၵ်းတႆး ပဵၼ်ႁႄႉၵင်ႈပၼ်တႃႇၵူၼ်း ပေႃႈမႄႈပီႈၼွင်ႉၵူၼ်းမိူင်းတႆး သမ်ႉမီးတီႈလႂ်ပွတ်းလႂ်ၶႃႈလႃႇ။ ဢၼ်ၼႆႉၶႃႈဢေႃႈ မိူင်းတႆးပွတ်းႁွင်ႇႁဝ်းၶႃႈ ၵွတ်ႇႁၢမ်း ပိူၼ်ႈယႃႉလူႉလႅဝ် ပိူၼ်ႈဢဝ်ၵွႆၵႂႃႇ တင်းမူတ်းတင်းသဵင်ႈယဝ်ႉ။ ၵူၺ်းၵႃႈ လီလႆႈပွင်ႇၸႂ်ဝႃႈ ဢၼ်ၵူၼ်းမိူင်းဢွၵ်ႇမႃးလၢတ်ႈၼၼ်ႉ ပဵၼ်လွင်ႈတႄႉႁႃႉ ဢမ်ႇၸႂ်ႈလွင်ႈတႄႉ၊ ပဵၼ်လွင်ႈသႄႉၼႄးႁႃႉ ဢမ်ႇၸႂ်ႈလွင်ႈသႄႉၼႄး။ ၵူၺ်းၵႃႈ ယႃႇပေၵႂႃႇဢဝ်ၸိူဝ်ႉၶိူဝ်းပီႈၼွင်ႉ ၶိူဝ်းႁိူၼ်းၼၼ်ႉ မႃးၵဵဝ်ႇၶွင်ႈၸွမ်း။ လွင်ႈတၢင်းဢၼ်ၵေႃႉလႂ်လၢတ်ႈ ၵေႃႉလႂ်ၽိတ်းၵေႃႈ ႁဵတ်းၸွမ်းၼင်ႇပၵ်းပိူင် ဢၼ်သူတေလႆႈတီႉၺွပ်းလႆႈ ၵေႃႉဢၼ်လၢတ်ႈၼၼ်ႉၵူၺ်း၊ ၵေႃႉဢၼ်ႁဵတ်းၽိတ်းၼၼ်ႉၵူၺ်း။ ၼႂ်းဝၼ်းမိူဝ်ႈၼႆႉ ပေႃးပဵၼ်ၸၢဝ်းၶိူဝ်းပိူၼ်ႈႁဵတ်းၽိတ်း သူဢမ်ႇႁတ်းတၵ်ႉသဵင်၊ သူဢမ်ႇႁတ်းလၢတ်ႈၵႂၢမ်းသင်၊ သူဢမ်ႇႁတ်းၵႂႃႇၸွမ်းၵႄႈလိတ်ႈပၼ် ယူႇၼႂ်းၵႄႈၵၢင်ၵူၼ်းမိူင်းသေ တပ်ႉသိုၵ်းဢၼ်ပိူၼ်ႈႁဵတ်းမိူၵ်ႈတေႃႇတႆးႁဝ်းၶႃႈၼၼ်ႉ ဢမ်ႇႁတ်းလၢတ်ႈသင်ၶႃႈ ၼႂ်းဝၼ်းမိူဝ်ႈၼႆႉ။ ဢမ်ႇႁတ်းလၢတ်ႈသင်ၶႃႈ။ ၵွပ်ႈပိူဝ်ႈၼၼ်လႄႈ တႆးႁဝ်းၶႃႈၼႆႉ ထုၵ်ႇပိူၼ်ႈၶီႇၼဵၵ်းတဵၵ်းတဵင်၊ ထုၵ်ႇပိူၼ်ႈမိပ်ႇငႅၼ်း၊ ထုၵ်ႇပိူၼ်ႈထၢင်ႇလဵၵ်ႉယူႇၼႆႉ ၵွပ်ႈပိူဝ်ႈဝႃႈ ႁဝ်းမီးသိုၵ်းတႆးမိူၼ်ပိူၼ်ႈလႄႈ သိုၵ်းတႆးႁဝ်းၶႃႈၼၼ်ႉ သမ်ႉၵိၼ်ၸၢင်ႈလဝ်းပၢၼ်းႁေ ၵိၼ်ၸၢင်ႈၵူၼ်းႁုင်ယႃႈတူမ်ႈယႃႈႁေ ပိူၼ်ႈဢမ်ႇသၢင်ႈၵိၼ်သိုၵ်းတႆးႁဝ်းၶႃႈလႄႈ မၼ်းၸင်ႇပဵၼ်မႃးလွင်ႈၶီႇၼဵၵ်းတဵၵ်းတဵင် မိပ်ႇငႅၼ်းၶႃႈ ၼႂ်းဝၼ်းမိူဝ်ႈၼႆႉၼႃႇ။ ပေႃးသူၸဝ်ႈၶႂ်ႈႁူႉတီႈပွင်ႇမၼ်းၼႆ ၵႂႃႇထတ်းတူၺ်းၶႃႈ။ ငဝ်ႈၶၢမ်ႇပိုၼ်ႉၼၼ်ႉ မၼ်းဢမ်ႇမႃးတီႈၵူၼ်းမိူင်းၶႃႈ။ လွင်ႈပိူၼ်ႈၶီႇၼဵၵ်း တဵၵ်းတဵင်လႄႈ ပိူၼ်ႈထၢင်ႇလဵၵ်ႉတႆးႁဝ်းၶႃႈၼႆႉ မၼ်းပဵၼ်မႃးၵွပ်ႈပိူဝ်ႈဝႃႈ ႁဝ်းမီးသိုၵ်းတႆး ဢမ်ႇမေႃမီးပိၺ်ႇၺႃႇ ဢမ်ႇမီးတၢင်းႁူႉ ဢမ်ႇႁဵတ်းၵၢၼ်ပၼ်တႃႇပေႃႈမႄႈပီႈၼွင်ႉၵူၼ်းမိူင်းလႄႈ ပိူၼ်ႈၸင်ႇလႆႈၸႂ်ႁေၵေႃႈ ၶီႇၼဵၵ်းတဵၵ်းတဵင်တႆးႁဝ်းၶႃႈမႃးယူႇ တေႃႇထိုင်ယၢမ်းမိူဝ်ႈလဵဝ်ၶႃႈၼႃႇ။ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းလၢႆးၶႃႈ သိုၵ်းတႆးႁဝ်းၶႃႈ မီးလၢႆမူႇလၢႆၸုမ်းၶႃႈ။ ႁဵတ်းသင်လႄႈ ၸုမ်းသိုၵ်းပဢူဝ်းၼႆႉ သမ်ႉမႃးၺွပ်းဢဝ်ၵူၼ်းမိူင်းတႆးႁဝ်းၶႃႈၵႂႃႇ၊ သမ်ႉၺွပ်းဢဝ်ၵူၼ်းတႆးႁဝ်းၶႃႈၵႂႃႇ၊ သမ်ႉႁွင်ႉဢဝ်ၵႃႈထႆႇတူဝ်ၼၼ်ႉ မၼ်းပွင်ႇဝႃႈၸိူင်ႉႁိုဝ်ၶႃႈ။ ပိူၼ်ႈႁၼ်တႆးႁဝ်းပဵၼ်ၵူၼ်းမၢၵ်ႈၵူၼ်းမီးၶႃႈႁႃႉ၊ ဢမ်ႇၼၼ် ပိူၼ်ႈၶႂ်ႈမိပ်ႇငႅၼ်းႁႂ်ႈတႆးႁဝ်းၼၼ်ႉ ၵွတ်ႇၽၢၼ်ႁႃႉၼႆ။ ဢၼ်ၼႆႉ ၵူၼ်းၸုမ်းယိပ်းၵွင်ႈၵၢင်ႇလႄႈ ၽူႈဢွၼ်ႁူဝ်ၵၢၼ်ၸိူဝ်ႉၸၢတ်ႈ ၽူႈဢၼ်လၢတ်ႈၵႂၢမ်းဝႃႈ ႁဵတ်းၵၢၼ်တႃႇၸိူဝ်ႉၸၢတ်ႈၼၼ်ႉ လီလႆႈတူၺ်းထိုင် ပေႃႈမႄႈပီႈၼွင်ႉၵူၼ်းမိူင်းၶဝ် ၼႂ်းဝၼ်းမိူဝ်ႈၼႆႉ။ ဢမ်ႇၸႂ်ႈၵိၼ်ၶဝ်ႈဢေႈ ဢမ်ႇၸႂ်ႈၵိၼ်ၶဝ်ႈဢေႈ လႅၼ်ႈၵႂႃႇတၢင်းၼၼ်ႉ ၵႂႃႇမႅၼ်ႈတီႈၼၼ်ႈ ၵႂႃႇမႅၼ်ႈတီႈၼႆႈ ၵႂႃႇၽူဝ်ႇႁူဝ်တီႈၼၼ်ႈ ၵႂႃႇမုတ်းႁူဝ်တီႈၼၼ်ႈ။ ဢမ်ႇၸႂ်ႈၵူၼ်းမိူင်းၶႂ်ႈႁၼ်ၶႃႈ မဵဝ်းၼၼ်ႉ။ ၵူၼ်းမိူင်းယုၵ်ႉယွင်ႈၶႃႈ၊ ၵူၼ်းမိူင်းလီဢၢမ်းသူၸဝ်ႈၶႃႈ။ ဢၼ်ၵူၼ်းမိူင်းလီဢၢမ်းၼႆႉ သူ ဢၼ်ပိူၼ်ႈၶီႇၼဵၵ်းတဵၵ်းတဵင် ပေႉၵိၼ်တႆးႁဝ်း ပဵၼ်ၵူၼ်းၸၢဝ်းၶိူဝ်းလႂ်ၵေႃႈယဝ်ႉ ပေႃးဢမ်ႇႁဵတ်းလွင်ႈၽႃႇၵၢင်ဝၢင်းၶိုင်ႈၼၼ်ႉ ၵႂႃႇၶဝ်ႈၸွမ်း ၸွမ်းၸိမ်ၸွမ်းၵမ်းလဵဝ် ၵႄႈလိတ်ႈပၼ်ၸွမ်းၵမ်းလဵဝ်ၶႃႈ။ တႆးႁဝ်းၵႂႃႇပေႉၵိၼ်ပိူၼ်ႈၵေႃႈ လူဝ်ႇလႆႈၵႄႈလိတ်ႈ၊ ပိူၼ်ႈမႃးပေႉၵိၼ်တႆးႁဝ်းၵေႃႈ လူဝ်ႇလႆႈၵႄႈလိတ်ႈၶႃႈဢေႃႈ။ မိူဝ်ႈဢဝ်ၵၢၼ်ဢုပ်ႇဢူဝ်းၵႄႈလိတ်ႈဢမ်ႇလႆႈ မိူဝ်ႈႁဝ်းၵမ်ၵွင်ႈယူႇၼၼ်ႉ ႁဝ်းတေဝႆႉႁဵတ်းသင်ၶႃႈ ၵွင်ႈႁဝ်းၼၼ်ႉ။ လိူဝ်သေဝႆႉယိုဝ်းတႆးတၢႆ လိူဝ်သေဝႆႉထၢင်ႇၽိတ်းထၢင်ႇထိူမ်ၵူၼ်းတႆးႁဝ်းၶႃႈ ႁႅမ်တၢႆတႆးႁဝ်းၶႃႈတၢႆၼၼ်ႉ သူၸဝ်ႈႁဵတ်းလႆႈသင်ၶႃႈ။ ဢၼ်ၼႆႉၶႃႈ ၵူၼ်းႁဵတ်းၵၢၼ်ၸိူဝ်ႉၸၢတ်ႈၼႆႉ လူဝ်ႇလႆႈထတ်းသၢင်ၵၢၼ်မိူင်း၊ လူဝ်ႇလႆႈႁဵတ်းၸွမ်းၼင်ႇပၵ်းပိူင်ၵၢၼ်မိူင်းမီးၶႃႈၼႃႇ။ ၵူၺ်းၵႃႈ ၵၢၼ်မိူင်းသူၸဝ်ႈႁဵတ်းယူႇၼႂ်းဝၼ်းမိူဝ်ႈၼႆႉ ဢမ်ႇၸႂ်ႈၵၢၼ်မိူင်းၶႃႈ။ သူပ်းၵႂၢမ်းၵူၺ်းဢေႃႈ လၢတ်ႈဝႃႈႁဵတ်းၵၢၼ်ၸိူဝ်ႉၸၢတ်ႈ ႁဵတ်းၵၢၼ်မိူင်း။ ၼႂ်းဝၼ်းမိူဝ်ႈၼႆႉ ႁဵတ်းၵၢၼ်ၸိူဝ်ႉၸၢတ်ႈ ႁဵတ်းၵၢၼ်မိူင်း ဢၼ်ဝႃႈၼၼ်ႉ ပိူၼ်ႈႁဵတ်းၶႃႈ ႁဵတ်းၵၢၼ်ၸိူဝ်ႉၸၢတ်ႈ ႁဵတ်းၵၢၼ်မိူင်းၼႆႉ ၵူၺ်းၵႃႈ တေလႆႈၵဵပ်းၶွၼ်ႇၵူၼ်းမိူင်း တေလႆႈယွၼ်းငိုၼ်းၵူၼ်းမိူင်း တေလႆႈယွၼ်းၶဝ်ႈၵူၼ်းမိူင်း တေလႆႈၵဵပ်းသိုၵ်းလုၵ်ႈလၢၼ်ပေႃႈမႄႈ ပီႈၼွင်ႉၵူၼ်းမိူင်း ၵႂႃႇႁဵတ်းသိုၵ်း ႁဵတ်းၶႃႈၸႂ်ႉလိပ်း ႁိမ်းတိၼ်ႁိမ်းမိုဝ်းသူၸဝ်ႈ ၸိူင်ႉၼၼ်ၶႃႈ ႁဵတ်းၵၢၼ်မိူင်း။ ဢၼ်ႁဵတ်းၵၢၼ်မိူင်းၼႆႉ ၼိုင်ႈ ၵႃႈၵူၼ်းဢွၼ်ႁူဝ်ၵၢၼ်မိူင်း တေလႆႈဢုပ်ႇၼႂ်းလူတ်ႉတေႃႇသၽႃး၊ ၵူၼ်းဢွၼ်ႁူဝ်ၵၢၼ်ၸိူဝ်ႉၸၢတ်ႈ ပိူဝ်ႈၵူၼ်းဢၼ်ဢွၼ်ႁူဝ်ႁဵတ်းၵၢၼ်မိူင်း ဢုပ်ႇဢမ်ႇလႆႈၼႂ်းသၽႃး ၼႂ်းလူတ်ႉတေႃႇၼၼ်ႉ ၵူၼ်းၸုမ်းယိပ်းၵွင်ႈၵၢင်ႇၼၼ်ႉ တေလႆႈဢုပ်ႇၵၼ်တၢင်းၼွၵ်ႈ ၼႃႇ ဢဝ်ၵၢၼ်သိုၵ်းၵႄႈလိတ်ႈၵႂႃႇၼႆ မၼ်းတေပဵၼ်မႃးၸိူင်ႉၼႆ။ ၵူၺ်းၵႃႈ ၸုမ်းသိုၵ်းတႆးႁဝ်းၶႃႈ ဢၼ်ႁဵတ်းယူႇၼႂ်းဝၼ်းမိူဝ်ႈၼႆႉ ၸွင်ႇမီးၶႃႈ ပၢႆးဝူၼ်ႉၸိူင်ႉၼၼ်၊ ၸွင်ႇမီးၶႃႈႁႃႉ တၢင်းၶတ်းၸႂ် တႃႇတေႁႄႉၵင်ႈပၼ် ပေႃႈမႄႈပီႈၼွင်ႉၵူၼ်းမိူင်းၶႃႈၸိူင်ႉၼၼ်။ ပေႃးႁဝ်းၶႃႈလၢတ်ႈသမ်ႉဝႃႈ သူၸိူဝ်းၼႆႉ ၵုမ်ႇသေပိူၼ်ႈၵေႃႈၼႃႇ မႃးဢွၼ်ႁူဝ်ႁဵတ်းလႄႈ ဢၢႆႈငိူဝ်ႈၼႆႉ ပေႃးဝႃႈမႂ်းဢမ်ႇမေႃႁဵတ်းၵေႃႈ မႂ်းပေႃးႁႂ်ႈမႂ်းႁဵတ်းၵိၼ်ၵၢၼ်တီႈႁိူၼ်းလႄႈ။ ပေႃးမႂ်းႁဵတ်းၵိၼ်ၵၢၼ်တီႈႁိူၼ်းယဝ်ႉ ၵမ်းၼႆႉ ၸုမ်းသိုၵ်းဢၼ်မႃးယွၼ်းၵိၼ်ၶဝ်ႈမၼ်းၵေႃႈ သႂ်ႇပၼ်တႄႉတႄႉ မႂ်းယႃႇပေပွင်ႉၶၢင်း။ ဢၼ်ၼႆႉၶဝ် ၼႃႇ ၵမ်းၼႆႉ ၵမ်ႈၽွင်ႈ ဢၼ်ယူႇၼႂ်းတပ်ႉသိုၵ်း သူတမ်းပႆႇႁူႉတီႈပွင်ႇဝႃႈ ၵေႃႉလႂ်ပဵၼ်ၽူႈဢွၼ်ႁူဝ်သူတႄႉတႄႉ။ ၵမ်းလိုၼ်းသုတ်းမႃးၵေႃႈဝႃႈ ၸဝ်ႈပၢင်ႇၾႃႉဢိူဝ်ႈ။ ၵမ်းလိုၼ်းသုတ်းမႃးၵေႃႈ ဢဝ်ၸိုဝ်ႈၸဝ်ႈပၢင်ႇၾႃႉမႃးလၢတ်ႈၵႅင်ႈၵေႃႈ ဢမ်ႇမီးလွင်ႈသင်။ ဢၼ်ပဵၼ်ငဝ်ႈၶၢမ်ႇပိုၼ်ႉ ၼႂ်းတပ်ႉသိုၵ်း SSPP ဝၢၼ်ႈႁႆးမိူဝ်ႈၼႆႉ ပေႃးသူၶႂ်ႈႁူႉၼႆ ပဵၼ်ၸဝ်ႈၸေႃးမိူင်းဢႃႈ။ ၸဝ်ႈၸေႃးမိူင်းၼႆႉ ပဵၼ်ဝႃႉႁူၺ်ႈဢေႃႈ ဝႃႉမိူင်းတူဝ်ၼႆႉ ပဵၼ်လဝ်းပၼ်းၵႃႉယႃႈ ဢၼ်ပၢႆႈၼႂ်းမိူင်းထႆးၼႆႉ ဢွၵ်ႇမိူဝ်းယူႇၼႂ်းတပ်ႉသိုၵ်းဝၢၼ်ႈႁႆးဢႃႈ။ ပေႃးသူၶႂ်ႈႁူႉတီႈပွင်ႇမၼ်းၵေႃႈ ဢမ်ႇၸႂ်ႈဝႃႈၵဝ်ၶႃႈသေ လွင်ႈတႄႉဢၼ်သူဢမ်ႇႁဵတ်းပၼ်လႆႈၼၼ်ႉ မၼ်းပဵၼ်ၸိူင်ႉႁိုဝ်ၶႃႈ ၼႃႇ။ ပေႃးသူၸဝ်ႈၶိုၼ်းမႃးတူၺ်းၸွမ်းငဝ်းလၢႆး ဢၼ်တီႈၵူၼ်းၸႄႈဝဵင်းလၢႆးၶႃႈ ဢၼ်ၸုမ်းသိုၵ်းပဢူဝ်းၶဝ်ၺွပ်းၵႂႃႇၼႆႉ ၵူၼ်းဝၢၼ်ႈပုင်ႇ သီႇၵုင်း လွႆၼႃးသူမ်ႈၶွၼ် ဢၼ်ၼႆႉတေယူႇၽၢႆႇၸၢၼ်းဝဵင်းလၢႆးၶႃႈ ဢၼ်ၼႆႉၶႃႈၼႃႇ။ ဝၢၼ်ႈပုင်ႇ သီႇၵုင်း လွႆၼႃးသူမ်ႈၶွၼ် ၽၢႆႇၸၢၼ်းဝဵင်းလၢႆးၶႃႈ ပဵၼ်ဢိူင်ႇပုင်ႇတႂ်ႈ ၸုမ်းသိုၵ်းပဢူဝ်း လႄႈ သိုၵ်းၶူဝ်းၶဵဝ် လေႃးလႄးၵၼ်သေယူႇယဝ်ႉၶႃႈ ပွတ်းတွၼ်ႈၼႆႉ။ ႁဵတ်းသင်လႄႈ ပိူၼ်ႈၺွပ်းတႆးႁဝ်းၶႃႈၵႂႃႇၸိူင်ႉၼႆ။ ၼႂ်းၼႃႈတီႈၸိူဝ်းၼႆႉ ၸုမ်းသိုၵ်း SSPP ၶူဝ်းၶဵဝ်ၼၼ်ႉ တဵမ်ၵႂႃႇသဵင်ႈမူတ်း။ ၵူၺ်းၵႃႈ ဢမ်ႇႁၼ်ၶဝ်ၵႂႃႇၵႄႈလိတ်ႈလႄႈ ဢုပ်ႇဢူဝ်းပၼ်သင်။ တီႈဢၼ်သိုၵ်းပဢူဝ်းၶဝ်ဢဝ်ၵႂႃႇၼႆႉ ယွၼ်ႉၼိုင်ႈၵေႃႉ ၵႃႈထႆႇတူဝ် 10 သႅၼ်ပျႃး ဢၼ်ဝႃႈၼၼ်ႉ ၵူၼ်းသိုၵ်းၶူဝ်းၶဵဝ် ဢမ်ႇႁူႉဢမ်ႇႁၼ် ဢၼ်ဝႃႈၼၼ်ႉ တေပဵၼ်ၵႂႃႇဢမ်ႇလႆႈ။ ပေႃးဝႃႈၵူၼ်းမိူင်းႁဵတ်းၽိတ်း ႁိုဝ်ဢမ်ႇၼၼ် ထၢင်ႇထိူမ်ပေႃႈမႄႈပီႈၼွင်ႉၵူၼ်းမိူင်းၼၼ်ႉတႄႉ ၸုမ်းသိုၵ်းၶူဝ်းၶဵဝ်ၶဝ်ၼႆႉ ႁူႉႁၼ်ၸွမ်းၵူႈတီႈ။ ႁိူၼ်းပိူၼ်ႈယူႇတီႈလႂ် ပိူၼ်ႈၵႂႃႇတၢင်းလႂ်ပႆတၢင်းလႂ်ၵေႃႈ ၶဝ်တိုၼ်းၸွမ်းၺွပ်းလႆႈတႃႇသေႇ။ ၵူၺ်းၵႃႈ ဢၼ်ႁဵတ်းသင်လႄႈ ဢၼ်ပိူၼ်ႈၺွပ်းတႆးႁဝ်းၶႃႈၵႂႃႇၼႆႉ ၸုမ်းသိုၵ်းၶူဝ်းၶဵဝ် ဢမ်ႇႁၼ်ၵႂႃႇၸွမ်းၶႆႈ ဢမ်ႇဢဝ်လွင်ႈတၢင်းၽိတ်း ၸုမ်းသိုၵ်းပဢူဝ်းၸုမ်းၼႆႉ ဝႃႈၶဝ်ႁဵတ်းသင်ၽိတ်းၼႆသေ ဢမ်ႇၸွႆႈထႅမ်ၵႄႈလိတ်ႈပၼ်သင်လႆႈသေမဵဝ်းၶႃႈဢေႃႈ။ ဢၼ်ၼႆႉ ႁဝ်းမီးသိုၵ်းတႆးဝႆႉႁဵတ်းသင်ၶႃႈ။ ႁဝ်းသိုၵ်းတႆးႁဝ်းၶႃႈ ဢၼ်ဝႅၵ်ႇၵွင်ႈသေ လႄႇသၢင်ႈလဝ်ႈသၢင်ႈလဝ်ႈၼၼ်ႉ ႁႃလွၵ်ႇၵိၼ်ၶဝ်ႈ ပေႃႈမႄႈပီႈၼွင်ႉၵူၼ်းမိူင်းၵူၺ်းၶႃႈႁႃႉတေႃႈ။ ဢၼ်ၼႆႉ ၸၢႆးဝၼ်းဢွၵ်ႇၶၢဝ်ႇပၼ်ဢိတ်းၼိုင်ႈ။ ဢၼ်ၵဝ်ၶႃႈသူင်ႇၵႂႃႇလၢႆဝၼ်းယဝ်ႉ ၸၢႆးဝၼ်းဢမ်ႇတူၺ်းလႄႈ တေဢမ်ႇႁၼ်ၵူၺ်းၶႃႈယူဝ်ႉၼႆ။ ဢၼ်ၼႆႉပဵၼ်ၸိူင်ႉႁိုဝ်ၶႃႈ။ ပိူင်ပဵၼ်ငဝ်းလၢႆးဢၼ်ၼႆႉ ထုၵ်ႇလီၵႄႈလႆႈၸိူင်ႉႁိုဝ်ၶႃႈ။ ထုၵ်ႇလီႁႂ်ႈၵူၼ်းမိူင်းၼၼ်ႉ ဢွၵ်ႇမႃးၵႄႈလိတ်ႈႁင်းၵူၺ်းၶႃႈၼႄႇ။ ဢမ်ႇၼၼ် ထုၵ်ႇႁႂ်ႈၵူၼ်းမိူင်းၼၼ်ႉ လူတ်းယွၼ်ႇဢူၼ်ႈဢွၼ်ႇၵႂႃႇ ပၼ်ပိူၼ်ႈၶီႇၼဵၵ်း ယဵပ်ႇႁူဝ်တႆးယူႇၸိူင်ႉၼႆၵူၺ်းၶႃႈၼႄႇ။ ဢၼ်ၼႆႉၶႃႈ သိုၵ်းဢၼ်ဝႃႈၼႆႉ ပေႃးမိူၼ်ၸိူင်ႉၼင်ႇ သိုၵ်းၶူဝ်းၶဵဝ်ၼႆႉ တေလႆႈမီးဝႆႉႁဵတ်းသင်ၶႃႈလႃႇ။ မိူင်းတႆးၵေႃႈ ပွတ်းႁွင်ႇၵေႃႈ ယူႇဢမ်ႇလႆႈ၊ ဢၼ်ယူႇၼၼ်ႉၵေႃႈ ၵဵပ်းၶွၼ်ႇယွၼ်းၶဝ်ႈ ပေႃႈမႄႈပီႈၼွင်ႉၵူၼ်းမိူင်း ၼပ်ႉမိူဝ်ႈဢၼ်တၢင်းဝႃႈႁူဝ်ပီ သႂ်ႇသႂ်ႇမႃး လူတ်းလူင်းႁူဝ်လိူၼ် သႂ်ႇသႂ်ႇမႃး ၶႂ်ႈဝႃႈ ၵူႈဝၼ်းၼႆႉ ၵူၼ်းမိူင်းမီးဝေႃႇမၼ်းၶႃႈႁႃႉ။ ၶိင်ႇဢၼ်ပိူၼ်ႈၽုၵ်ႇပိူၼ်ႈသွမ်ႈ ဢမ်ႇၸွမ်းႁႄႉၸွမ်းၵၢင်ႈ၊ ၶိင်ႇပိူၼ်ႈတေႁဵတ်းႁႆႈႁဵတ်းသူၼ် ဢမ်ႇမီးၵူၼ်းၽုၵ်ႇၵူၼ်းထႆပၼ်ၸိူဝ်းၼႆႉ၊ ဢၼ်ပဵၼ်မႄႈႁၢင်ႉၼၢင်းမၢႆႈ လႆႈၵႂႃႇၸၢင်ႈပိူၼ်ႈမႃးထႆသူၼ်ပၼ်ၸိူဝ်းၼႆႉ ပႆႇဢွၵ်ႇမႃး ပေႃးလႆႈၵႂႃႇဢဝ်သလၢင်းမၼ်းဝႆႉ တႃႇတေသႂ်ႇၶွၼ်ႇၵႃႈၼၼ်ႉၵႃႈၼႆႉ။ ဢၼ်ၼႆႉၶႃႈႁႃႉ ၶူဝ်းၶဵဝ်ဢၼ်ဝႃႈ ႁဵတ်းၵၢၼ်တႃႇၸိူဝ်ႉၸၢတ်ႈ လႄႈ ႁဵတ်းၵၢၼ်တႃႇပေႃႈမႄႈပီႈၼွင်ႉၵူၼ်းမိူင်း ဢၼ်လႆႈၸွႆႈထႅမ်ပေႃႈမႄႈပီႈၼွင်ႉၵူၼ်းမိူင်း ၸုမ်းတၢင်ႇၶၢဝ်ႇ SSPP Info ၼၼ်ႉ ပဵၼ်ၸုမ်းဢၢႆႈၸွၵ်ႇႁိုဝ် ဢမ်ႇၼၼ် ၸုမ်းၵျႃးၽႅၼ်ႉသွၼ်လွၵ်းလၢႆးႁႃၵိၼ်ႁိုဝ်ၼႆၼၼ်ႉ ၶႃႈႁဝ်းၵေႃႈဢမ်ႇႁူႉ။ ၵူၺ်းၵႃႈဝႃႈ ဢၼ်ၶႃႈႁူႉတႄႉ ပွတ်းႁွင်ႇၼႆႉ ၸုမ်းၵျႃးၽႅၼ်ႉၵေႃႈ တိုၵ်ႉတဵမ်ၵႂႃႇသဵင်ႈၶႃႈ၊ ၸုမ်းမေႃလွၵ်ႇမေႃလႅၼ်ၼၼ်ႉၵေႃႈ တဵမ်ၵႂႃႇသဵင်ႈၶႃႈ။ ဢၼ်တီႈၼႂ်းၸႄႈဝဵင်းၵျွၵ်ႉမႄးၼႆႉၵေႃႈ တိုၵ်ႉမီးယူႇၽွင်ႈ၊ ၼႂ်းၸႄႈဝဵင်းသီႇပေႃႉၼႆႉ ၶႅၼ်းၼမ်ၶႃႈဢေႃႈ။ မိူၼ်ၸိူင်ႉၼင်ႇ ဢၼ်ၸုမ်းသိုၵ်းၶူဝ်းၶဵဝ်ဝႃႈ ၸွႆႈထႅမ်ပေႃႈမႄႈပီႈၼွင်ႉၵူၼ်းမိူင်း တီႈၼၼ်ႈတီႈၼႆႈဢေႃႈ၊ လႆႈၸွႆႈထႅမ်ပၢႆးပိင်ႇၺႃႇ တီႈၼၼ်ႈတီႈၼႆႈဢေႃႈ ဢမ်ႇၸႂ်ႈၶႃႈ။ ပေႃးဝႃႈတေၵႂႃႇၸွႆႈထႅမ်ၵေႃႈ တိုၼ်းတေမီးလွင်ႈမၵ်းၶၢၼ်း ၼိုင်ႈႁိူၼ်းၵႃႈၼၼ်ႉ ၼိုင်ႈႁိူၼ်းၵႃႈၼႆႉၼႆသေ တႃႇတေၵႂႃႇၸွႆႈထႅမ်ပၢႆးပိင်ႇၺႃႇ လုၵ်ႈဢွၼ်ႇတႆး သွၼ်လိၵ်ႈတႆး ၶၢဝ်းမႆႈၸိူဝ်းၼႆႉၵေႃႈ ၶဝ်ဢမ်ႇလႆႈၸူၵ်းထွင်းၶဝ်။ ၵူၺ်းၵႃႈ ဢၼ်ဢမ်ႇလႆႈၸူၵ်းထွင်းၶဝ်သမ်ႉ မႃးၸူၵ်းထွင်းပေႃႈမႄႈပီႈၼွင်ႉၵူၼ်းမိူင်းသေ ဢဝ်ၼႃႈတိူဝ်ႉၵႂႃႇသႂ်ႇဝႆႉၼႂ်းၼႃႈတီႈတူဝ်ၸဝ်ႈၵဝ်ႇသေ ဢဝ်ၸိုဝ်ႈသဵင်တူဝ်ၸဝ်ႈၵဝ်ႇပဵၼ်ဢၼ်လီ ၵူၼ်းမိူင်းပဵၼ်ဢၼ်ၸိုဝ်ႈသဵင်ၼဝ်ႈ ယွၼ်ႉၶဝ်ၸိူဝ်းၼႆႉမႃး ပီယၢဝ်းၶၢဝ်းႁိုင်ယဝ်ႉ။ မိူၼ်ၸိူင်ႉၼင်ႇ မိူင်းတႆးပွတ်းႁွင်ႇ မိူၼ်ၸိူင်ႉၼင်ႇ ၼႂ်းၼႃႈတီႈ SSPP ၵုမ်းၵမ်ဝႃႈ တိုၵ်ႉမီးသိုၵ်းတႆးယူႇ ဢၼ်ဝႃႈၼၼ်ႉ ဢၼ်မီးသိုၵ်းတႆးၼႆႉ ဢမ်ႇၸႂ်ႈသိုၵ်းတႆးၶႃႈ။ ၵူၺ်းၵႃႈ သိူဝ်ႈၶူဝ်းမၼ်း ဢၼ်လႅၼ်တႃပေႃႈမႄႈပီႈၼွင်ႉၵူၼ်းမိူင်းၼၼ်ႉတႄႉ ပဵၼ်သိူဝ်ႈၶူဝ်းသိုၵ်း SSPP ၶူဝ်းၶဵဝ်ယူႇ။ ၵူၺ်းၵႃႈ ပုင်ႇၽၢင်ႁၢင်ႈၼၼ်ႉတႄႉ ပုင်ႇၽၢင်ႁၢင်ႈၼၼ်ႉတႄႉ ပဵၼ်တႆးဢေႃႈ။ ၵူၺ်းၵႃႈ တၢင်းၼႂ်းမၼ်း လမ်ၽိုတ်ႉၽိုတ်ႉၽတ်းၽတ်း ၼႃႇသေၶွင်မႄႈမၢၼ်ႈ ဢၼ်ဝႃႈၼၼ်ႉ ၶႃႈႁဝ်းယုမ်ႇယမ်ဝႃႈ သိုၵ်းတႆးၶူဝ်းၶဵဝ် ဢၼ်ဝႃႈၼႆႉ တႃႇတေလႅၼ်တႃ တႃႇတေလႅၼ်လႄႈ လွၵ်ႇတႃပေႃႈမႄႈပီႈၼွင်ႉၵူၼ်းမိူင်းသေဢမ်ႇၵႃး တေၶႂ်ႈပႂ်ႉႁၵ်းလင် RCSS ပဵၼ်ၵမ်းထီႉသွင်ထီႉသၢမ်ၵႂႃႇ ၵမ်းသိုဝ်ႈၶႃႈဢေႃႈၼႆ။ ဢၼ်ၼႆႉပဵၼ်ၸိူင်ႉၶႃႈ ပေႃးပိူၼ်ႈလၢတ်ႈၵႂႃႇၸိူင်ႉၼႆဢေႃႈ ၸွင်ႇလီၸဵပ်းၸႂ်ၶႃႈႁႃႉ၊ ၸွင်ႇလီၸဵပ်းၸႂ်ၶႃႈ။ ပေႃးႁဝ်းၶႃႈလၢတ်ႈၵႂႃႇၸိူင်ႉၼႆ သိုၵ်းၶူဝ်းၶဵဝ် SSPP ၵေႃႈ သမ်ႉတေၸႂ်လမ်ထႅင်ႈၶႃႈၼႃႈ။ ယႃႇၸႂ်လမ်ၶႃႈ။ လွင်ႈတၢင်းၸိူဝ်းၼႆႉ မၼ်းပဵၼ်လွင်ႈတႄႉလႄႈ ၸင်ႇလႆႈမီးၶၢဝ်ႇဢွၵ်ႇမႃးၸိူင်ႉၼၼ်ၶႃႈ။ ၵူၼ်းလၢတ်ႈၶၢဝ်ႇလႄႈ ၵူၼ်းသူင်ႇၶၢဝ်ႇၼႆႉ ၵူၼ်းသူင်ႇၶၢဝ်ႇပဵၼ်ၵေႃႉဢၼ်ၵတ်ႉၶႅၼ်ႇ ႁၢင်ႈႁႅၼ်းၶၢဝ်ႇဝႆႉ တူဝ်ႈတၼ်းဝႆႉတႃႇသေႇလႄႈ ၸွမ်းဢဝ်ၶၢဝ်ႇလွင်ႈထုၵ်ႇမႅၼ်ႈ လွင်ႈၵူၼ်းမိူင်းတႃႇတေလွတ်ႈၽေးၼၼ်ႉ ၶဝ်ၶတ်းၸႂ်တၢၼ်ႇႁိုဝ်ၼႆ ၵူၼ်းဢွၵ်ႇၶၢဝ်ႇ ဢမ်ႇၸႂ်ႈၵူၼ်းၵတ်ႉၶႅၼ်ႇ ဢမ်ႇၸႂ်ႈၵူၼ်းမီးပၢႆးႁူႉတၢင်းႁၼ်ယႂ်ႇ။ ၵူၺ်းၵႃႈ ယွမ်းဢဝ်သူပ်းၵႂၢမ်းတူဝ်ၸဝ်ႈၵဝ်ႇသေ ဢွၵ်ႇမႃးပိုၼ်ၽႄႈ ၼႄႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်းလႄႈ ၵူႈၸၢဝ်းၶိူဝ်း လႆႈႁူႉႁၼ်ၸွမ်း ၸႃႉၵႂႃႇၸိူဝ်းၼႆႉ မၼ်းပဵၼ်ၸိူင်ႉၼႆၶႃႈၼႃႈ။ ပေႃးႁဝ်းၶႃႈမႃးထတ်းတူၺ်းၸွမ်းပိူင်ပဵၼ်ဢၼ်ၼႆႉ မၼ်းပဵၼ်ပိူင်ပဵၼ်ၸိူင်ႉႁိုဝ်ၶႃႈလႃႇ။ မၼ်းပဵၼ်ပိူင်ပဵၼ်ဢၼ်ဝႃႈ ႁဝ်းၶႃႈပဵၼ်တႆး ႁဝ်းၶႃႈမီးသိုၵ်းတႆး ၵူၺ်းၵႃႈ ဢူၼ်ႈဢွၼ်ႇ ယွၼ်ႇယၢၼ်း လႄႈ ႁဝ်းပျႃႉၼမ်ႉငိူဝ်ႈ ၼႄၵူၼ်းတင်းၼမ်လႄႈ ပိူၼ်ႈဢမ်ႇသၢင်ႈၵိၼ်ႁဝ်း။ ၼႂ်းဝၼ်းမိူဝ်ႈၼႆႉ ပိူၼ်ႈပႂ်ႉတႆးႁဝ်းဢွၼ်ႁူဝ်ယူႇ။ ၵူၺ်းၵႃႈ တႆးႁဝ်းၶႃႈသမ်ႉ ၵုမ်ႇငိူဝ်ႈႁေ လႅၼ်ႈၸွမ်းၵူၼ်းဝႃႉ လႅၼ်ႈၸွမ်းၵူၼ်းမၢၼ်ႈ လႅၼ်ႈၸွမ်းၵူၼ်းၸုမ်းၵျႃးၽႅၼ်ႉ လႄႈ လႅၼ်ႈၸွမ်းၸုမ်းႁုင်ယႃႈတူမ်ႈယႃႈယူႇ ႁဵတ်းၼႆတိၵ်းတိၵ်း။ ၽၢႆႇၼိုင်ႈ သၢၼ်ၶတ်းယႃႈမဝ်းၵမ်၊ ၽၢႆႇၼိုင်ႈ သၢၼ်ၶတ်းၸုမ်းၵႃႉၶၢႆၵူၼ်း လႄႈ ၸုမ်းၵျႃးၽႅၼ်ႉ၊ ၽၢႆႇၼိုင်ႈ ႁမ်ႉယူႇၸွမ်းၸုမ်းၵျႃးၽႅၼ်ႉသေ ႁဵတ်းၸွမ်းပၵ်းပိူင် ဢၼ်လဝ်းပၼ်း မေႃလႅၼ်ၶဝ်သွၼ်ဝႆႉၼၼ်ႉသေ တႃႇတေၶဝ်ႈႁူမ်ႈႁွမ်းၸွမ်းၵၼ် မိူၼ်ၸိူင်ႉၼင်ႇ သိုၵ်းတႆးႁဝ်းၶႃႈ သွင်ၸုမ်းၼႆႉ ၶႃႈႁဝ်းဝူၼ်ႉႁၼ်ထိုင်ဝႃႈ တေပဵၼ်ၵႂႃႇဢမ်ႇလႆႈ။ ၵူၺ်းၵႃႈ ၶႃႈႁဝ်းၶႂ်ႈပၼ်ၾၢင်ႉ ၽၢႆႇတၢင်းၶူဝ်းလၢႆး ဢိတ်းဢွၼ်ႇ ဢွတ်းပွတ်းဢွၼ်ႇ တွၼ်ႈၼိုင်ႈၼႆသေ ပေႃးဝႃႈ ဝႆႉသတိမဝ်မၢင် မိူၼ်ၸိူင်ႉၼင်ႇ ၸဝ်ႈၸၢမ်ၶွၵ်ႈ လႆႈႁပ်ႉလွင်ႈတၢင်း ဢၼ်သိုၵ်းၶူဝ်းၶဵဝ်ၶဝ် ႁၵ်းလင်သေ တီႉၺွပ်းဢဝ်လႆႈ ၵူၼ်းတင်းၼမ်လႄႈ ၶူဝ်းၶွင် ၶိူင်ႈလၢၵ်ႈၼၢၵ်ႈ ၵွင်ႈၵၢင်ႇ ၸိူဝ်းၼၼ်ႉၼႆ ၵဝ်ၶႃႈယိၼ်းၸႂ်လဵၵ်ႉၸွမ်း RCSS ၵွပ်ႈပိူဝ်ႈဝႃႈ ၵၢၼ်ၸိူဝ်းၼႆႉ RCSS ၵမ်ႈၽွင်ႈ ယုမ်ႇယမ်ၵူၼ်းမိူင်းလႄႈ ၵူၼ်းမိူင်းဢၼ်ႁၵ်ႉၵေႃႈမီး ဢၼ်ၸင်းၵေႃႈမီးၼႆ ၶႃႈႁဝ်းၶႂ်ႈပၼ်ၾၢင်ႉၸုမ်း RCSS ဢိတ်းၼိုင်ႈၶႃႈ ၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉၵေႃႈ တေမႃးတေႃႇပၼ်ထႅင်ႈ လွင်ႈ RCSS ဝႆႉသတိဢူၼ်ႈဢွၼ်ႇၼၼ်ႉ ၵွပ်ႈပိူဝ်ႈဝႃႈ ယုမ်ႇယမ်ဝႃႈ သိုၵ်းဝႃႉၵေႃႈ ပဵၼ်ၵူၼ်းၼႂ်းမိူင်းတႆး၊ သိုၵ်းၶူဝ်းၶဵဝ်ၵေႃႈ ပဵၼ်ၵူၼ်းၼႂ်းမိူင်းတႆး၊ သိုၵ်းပဢူဝ်းၵေႃႈ ပဵၼ်ၵူၼ်းၼႂ်းမိူင်းတႆး၊ ၸုမ်းပျီႇသူႉၸိတ်ႉ ဢၼ်ၼႆႉၵေႃႈ ပဵၼ်ၵူၼ်းၸၢဝ်းၶိူဝ်းၼႂ်းမိူင်းတႆး။ ၸုမ်း RCSS ဢမ်ႇၶႂ်ႈမၵ်းမၼ်ႈ ၸုမ်းလႂ်ပဵၼ်ၽူႈၶဵၼ်၊ ၵူၺ်းၵႃႈ ၵူႈၸုမ်းၸုမ်းၼၼ်ႉ တိုၼ်းမၵ်းမၼ်ႈဝႃႈ RCSS ၸုမ်းလဵဝ် ပဵၼ်ၽူႈၶဵၼ် ၼႂ်းမိူင်းႁူမ်ႈတုမ်မၢၼ်ႈၼႆသေ ဢၼ်သၢၼ်ၶတ်း ဢၼ်ယႃႉႁႂ်ႈ RCSS ၼႆႉ လူႉၵွႆ လူႉၵွႆလႄႈ တႅၵ်ႇယၢႆႈၵႂႃႇ ႁဵတ်းၼၼ်တိၵ်းတိၵ်း။ ၵွပ်ႈပိူဝ်ႈၼၼ်လႄႈ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ ႁဝ်းပႂ်ႉၶၢဝ်းယၢမ်းဢီႈသင်ထႅင်ႈ၊ ႁဝ်းပႂ်ႉၶၢဝ်းယၢမ်းဢၼ်လႂ်ထႅင်ႈ ဢၼ်ဝႃႈၼၼ်ႉ ဢမ်ႇႁူႉ။ ၵူၺ်းၵႃႈ ၽၢႆႇ RCSS ၵေႃႈ ဢမ်ႇႁၼ်ၶိုပ်ႈၼႃႈသင်မႃး၊ ဢမ်ႇတူဝ်းတွၼ်း ဢမ်ႇမီးၽွၼ်းလီသင်တႄႉတႄႉ။ ၵွပ်ႈပိူဝ်ႈၼၼ်လႄႈ ဢၼ်ႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်း မုင်ႈမွင်းတႄႉ မုင်ႈမွင်းၸုမ်း RCSS ယူႇ။ ၵူၺ်းၵႃႈ ဢၼ်ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းႁဝ်းၶႃႈ ဢွၼ်တူင်ႉၼိုင်ၵၢၼ်မိူင်းၵၢၼ်သိုၵ်းယူႇၼႆႉ ပၢႆးတိုၵ်းၵႂႃႇထိုင်လႂ် ဢမ်ႇမိူၼ်မိူဝ်ႈၵူႈပွၵ်ႈ။ သပ်းလႅင်းၼႄ ပေႃႈမႄႈပီႈၼွင်ႉၵူၼ်းမိူင်း ၵူႈၽၢႆႇၽၢႆႇ ၵူႈတၢင်းတၢင်း မီးႁႅင်းၸႂ် တႃႇတေတေႃႇသူႈယူႇ။ ၵူၺ်းၵႃႈ ယၢမ်းလဵဝ်သမ်ႉ ဢဝ်ယဵၼ်ဝႆႉလႄႈ တႃႇတေၶႂၢၵ်ႈၼႃႈတီႈႁိုဝ် ဢမ်ႇၼၼ် မိူင်းတႆးပွတ်းႁွင်ႇၼႆႉ တေပၼ်ပိူၼ်ႈယူႇသဝ်းႁေ တေႁႂ်ႈ SSPP ပႂ်ႉႁဵတ်းၶူဝ်းၵၢင်ႈ ၼႂ်းၼႃႈတီႈပွတ်းၸၢၼ်းပွတ်းႁွင်ႇၼၼ်ႉသေ တေဢမ်ႇဢၢၼ်းတူင်ႉၼိုင်ၵႂႃႇတၢင်းလႂ်ယဝ်ႉၶႃႈၼႆ ၸဝ်ႈႁဝ်းၶဝ်ၼႆၶႃႈ။ ဢၼ်ၼႆႉၵေႃႈ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ၶႂ်ႈတုၵ်းယွၼ်းပၼ်ၸိူင်ႉၼၼ်။ ၼႂ်းဝၼ်း RCSS ႁဵတ်းဝၼ်းလုၵ်ႉၽိုၼ်ႉ ဢမ်ႇဝႃႈၵူၼ်းႁူဝ်မိူင်းတၢင်းႁွင်ႇ ပွင်ႇထိုင်ပွတ်းၸၢၼ်းၼၼ်ႉ လႆႈဝႃႈ ၵူၼ်းမိူင်းတိုၵ်ႉၵမ်ႉထႅမ်ပၼ်ႁႅင်း RCSS ယူႇ။ ၵူၺ်းၵႃႈ ၸုမ်းသိုၵ်း RCSS ႁဝ်းၶႃႈ တေယူႇၸိူင်ႉႁိုဝ် တေတူင်ႉၼိုင်ၵၢၼ်သိုၵ်းၸိူင်ႉႁိုဝ်ၼႆ ယႃႇႁႂ်ႈမၼ်းထိူင်းႁႅင်းၼႃႇၶႃႈ။ ၼႂ်းဝၼ်းမိူဝ်ႈၼႆႉ ၽူႈၶဵၼ်ႁဝ်းၶႃႈၼၼ်ႉ ၶဝ်ဢမ်ႇလႆႈလူတ်းယွမ်းၵႂႃႇၵဝ်ႇ။ ပေႃးႁဝ်းၶႃႈထိူင်းထိူင်း ပေႃးႁဝ်းၶႃႈတေပႂ်ႉႁႂ်ႈပိူၼ်ႈၽုၵ်ႇႁဝ်းဢွၼ်တၢင်း ပေႃးႁဝ်းၶႃႈတေပႂ်ႉႁႂ်ႈပိူၼ်ႈယိုဝ်းႁဝ်းဢွၼ်တၢင်းသေ ႁဝ်းၸင်ႇၵွႆႈၶႂၢၵ်ႈၼႃႈတီႈၼၼ်ႉ တေပဵၼ်ၼႃႈၵၢၼ်ဢၼ်တူၵ်းသုမ်းထႅင်ႈဢမ်ႇႁၢင်ႉၶႃႈ။ ပေႃးဝႃႈ တၢၼ်ႇလီတိုၵ်းၵေႃႈတိုၵ်း တၢၼ်ႇလီယိုဝ်းၵေႃႈယိုဝ်းၶႃႈ။ ၼႂ်းဝၼ်းမိူဝ်ႈၼႆႉ ၵၢၼ်သိုၵ်းဢၼ်ဝႃႈၼႆႉ ပေႃးဢမ်ႇတိုၵ်းဢမ်ႇယိုဝ်း ပေႃးဢမ်ႇၶႂၢၵ်ႈၼႃႈတီႈ ပေႃးဢမ်ႇဢဝ်ၼႃႈတီႈဢၼ်ပေႃႈမႄႈပီႈၼွင်ႉၵူၼ်းမိူင်းပႂ်ႉမုင်ႈမွင်းယူႇၼၼ်ႉ သူၸဝ်ႈတေပၼ် ၵူၼ်းမိူင်းဢၼ်ပႂ်ႉမုင်ႈမွင်းလႄႈ ၵမ်ႉထႅမ်ပၼ်ႁႅင်းသူၼၼ်ႉ တၢႆမူတ်းသေ ၸင်ႇၵွႆႈဝူၼ်ႉလႆႈဝႃႈ ပွတ်းၼႆႉႁဝ်းလူဝ်ႇလႆႈၵမ်ႉထႅမ် ႁဝ်းလူဝ်ႇလႆႈထႅမ်ႁႅင်းၶိုၼ်ႈဢိူဝ်ႈၼႆ ၸိူင်ႉၼၼ်ၶႃႈႁႃႉၼႆ။ ဢၼ်ၼႆႉၵေႃႈ ပဵၼ်ၶေႃႈထၢမ်ၵၢင်ၸႂ် ပေႃႈမႄႈပီႈၼွင်ႉၵူၼ်းမိူင်းတႆး ပွတ်းႁွင်ႇထိုင်ပွတ်းၵၢင်ႁဝ်းၶႃႈ တီႈၼိုင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ယႃႇပေၽိတ်းၸႂ်ၶႃႈၼႃႈ။ ၵွပ်ႈပိူဝ်ႈၵၢၼ်သိုၵ်းၸိူဝ်းၼႆႉ မၼ်းပဵၼ်ၵၢၼ် ႁဝ်းၶႃႈၵေႃႈ ဢမ်ႇၸႂ်ႈၵူၼ်းႁဵတ်းသိုၵ်းလႄႈ တေဢမ်ႇပေႃးႁူႉလီလီ လႄႈ ၵၢၼ်ဢၼ်တေၵႂႃႇတၢင်းၼၼ်ႉတၢင်းၼႆႉၼႆၵေႃႈ ႁဝ်းၶႃႈၵေႃႈ ဢမ်ႇႁတ်းလၢတ်ႈ။ ၵွပ်ႈပိူဝ်ႈၼၼ် ၵၢၼ်သိုၵ်း လႄႈ ၵၢၼ်တူင်ႉၼိုင်ၵၢၼ်သိုၵ်းၼၼ်ႉ ဢမ်ႇၶႂ်ႈၵႂႃႇၵဵဝ်ႇၶွင်ႈ ဢမ်ႇၶႂ်ႈၵႂႃႇယုင်ႈၸွမ်းလႄႈ ဢမ်ႇပေႃးႁတ်းလၢတ်ႈတႄႉတႄႉၼႃႈၶႃႈ။ ပေႃးႁဝ်းလၢတ်ႈၵႂႃႇပေႃးၼႆၸိုင် ဢၼ်ႁဝ်းၶႃႈလၢတ်ႈၼၼ်ႉ တေၵႂႃႇတုမ်ႉတိူဝ်ႉပၢႆးလွင်ႈတူင်ႉၼိုင်ၵၢၼ်သိုၵ်းပိူၼ်ႈႁႃႉ ဢမ်ႇၼၼ် ၵၢၼ်သိုၵ်းပိူၼ်ႈဝၢင်းၽႅၼ်ဝႆႉလီယဝ်ႉလႄႈ ႁဝ်းၶႃႈ တေလႆႈဢွၵ်ႇမႃးလၢတ်ႈၸိူင်ႉႁိုဝ် ဢၼ်ဝႃႈၼၼ်ႉ လီလႆႈဝူၼ်ႉ လီလႆႈၸဵၼ်းၸႃး တႄႉတႄႉဝႃႈဝႃႈသေ ၸင်ႇလၢတ်ႈၶႃႈၼႃႈ။ ဢၼ်ၼႆႉၵေႃႈ ပၢႆးမၢၵ်ႈမီးၼႂ်းမိူင်းတႆးၶႃႈ။ ပၢႆးမၢၵ်ႈမီးၼႂ်းမိူင်းတႆး ၵမ်းၼႆႉ ႁဝ်းၶႃႈမႃးတႅၵ်ႈၼိူင်းၵၼ်တင်းမိူင်းယူႇၶရဵၼ်းယဝ်ႉ။ ၼႂ်းဝၼ်းမိူဝ်ႈၼႆႉ ၵဝ်ၶႃႈတေမႃးသပ်းလႅင်းၼႄ ပၢႆးမၢၵ်ႈမီးၼႂ်းမိူင်းတႆးႁဝ်းၶႃႈၼၼ်ႉ။ ပၢႆးမၢၵ်ႈမီးၼႂ်းမိူင်းတႆးႁဝ်းၶႃႈၼၼ်ႉ ၼႂ်းၼႃႈတီႈပွတ်းဢွၵ်ႇၶူင်း ပဵၼ်ၽႂ်ဢုပ်ႉပိူင်ႇၵုမ်းၵမ်လႃႇ။ ပေႃးႁဝ်းၶႃႈမႃးတူၺ်း ၼႂ်းၼႃႈတီႈဢုပ်ႉပိူင်ႇၵႂႃႇ ၵုမ်းၵမ်ဝႆႉပွတ်းဢွၵ်ႇၶူင်း တေမီးၸုမ်းသိုၵ်းဝႃႉ ၸုမ်းသိုၵ်းမၢၼ်ႈ လႄႈ ၸုမ်းသိုၵ်းပျီႇသူႉၸိတ်ႉ လၢႆၸုမ်းသေ ၸုမ်းသိုၵ်း RCSS တူင်ႉၼိုင်ဝႆႉယူႇ။ ၵူၺ်းၵႃႈ ဢၼ်တေလႆႈၼမ်ႉတွၼ်းၽွၼ်းလီ လႄႈ ၼမ်ႉမျၢတ်ႈမၼ်းတႄႉတႄႉၼၼ်ႉ ၼိုင်ႈ ဝႃႉလႆႈပဵၼ်ထီႉၼိုင်ႈ၊ သွင် မၢၼ်ႈပဵၼ်ထီႉသွင် ႁူမ်ႈၵၼ်တင်းရတ်ႉသျႃး။ ဢၼ်ပဵၼ်ၸုမ်းထီႉသၢမ်မႃးၵေႃႈ တေပဵၼ်ၸုမ်းသိုၵ်း RCSS ႁိုဝ်ၼႆၼၼ်ႉ ၶႃႈႁဝ်းၵေႃႈ တၵ်းတႃပႂ်ႉတူၺ်းလႄႈ ထတ်းသၢင်ယူႇ ၵူႈၶိင်ႇၵူႈၶၢဝ်း။ ၵူၺ်းၵႃႈ ဢၼ်ႁဝ်းၶႃႈတေပႂ်ႉဢဝ် ဢၼ်ႁဝ်းၶႃႈတေပႂ်ႉဢဝ် ၶွၼ်ႇဢွၼ်ႇဢိတ်းဢွတ်းသေ လွၵ်းလၢႆးပၢႆးမၢၵ်ႈမီး ဢၼ်ၼပ်ႉႁူဝ်မိုၼ်ႇလၢၼ်ႉမၼ်းၼၼ်ႉ ႁဝ်းၶႃႈသမ်ႉတေဢဝ်ႁူဝ်ပၢၵ်ႇလၢၼ်ႉမၼ်းၵူၺ်းၼႆတႄႉ ၶႃႈႁဝ်းဝူၼ်ႉဝႃႈ ပၢႆးဝူၼ်ႉၽူႈဢွၼ်ႁူဝ်ႁဝ်းၶႃႈၼၼ်ႉ တိုၵ်ႉတူၵ်းတႅမ်ႇယူႇ ပႆႇမီးလွင်ႈတၢင်းဢၼ်ၶိုၼ်ႈယႂ်ႇႁိူဝ်ႈႁိူင်းသင်။ ပေႃးႁဝ်းၶႃႈ လူင်းတိုၼ်းလၢင်းၵူၺ်း ဢမ်ႇၼၼ် ၵႂႃႇႁူၺ်းလဝ်ႈပၢၼ်း ဢၼ်တီႈႁဝ်းၶႃႈမီးႁႅင်းသိုၵ်း တႃႇတေၵႅတ်ႇၶႄ ဢဝ်ၸွမ်းတီႈဢၼ်လဝ်ႈပၢၼ်းပိူၼ်ႈမႃးလူင်းတိုၼ်းလၢင်းၼၼ်ႉ မိူၼ်ၸိူင်ႉၼင်ႇဝႃႉၼႆႉ ၶဝ်ဢမ်ႇလႆႈၵူဝ်ၽႂ်ၶႃႈလူးၼၼ်ႉ။ မိူၼ်ၸိူင်ႉၼင်ႇဝႃႉ မၢၼ်ႈၶဝ်ႁဵတ်းၼၼ်ႉ ဝႃႉၵေႃႈဢမ်ႇၵူဝ်မၢၼ်ႈ မၢၼ်ႈၵေႃႈဢမ်ႇၵူဝ်ဝႃႉ ယိပ်းမိုဝ်းၵၼ်ႁေႁဵတ်း။ ၵူၺ်းၵႃႈ ယိပ်းမိုဝ်းၵၼ်ႁေႁဵတ်း ပၢႆးမၢၵ်ႈမီးၼၼ်ႉ ပိူၼ်ႈၼပ်ႉငိုၼ်းႁူဝ်မိုၼ်ႇလၢၼ်ႉ။ ၵူၺ်းၵႃႈ ဢၼ်ႁဝ်းၶႃႈ မိူၼ်ၸိူင်ႉၼင်ႇၸုမ်း RCSS သမ်ႉ တေလႆႈပႂ်ႉၵဵပ်းၶွၼ်ႇ ယွၼ်းၶွၼ်ႇဢွၼ်ႇဢိတ်းဢွတ်းသေ လႆႈငိုၼ်းႁူဝ်ပၢၵ်ႇလၢၼ်ႉမၼ်းၵူၺ်းတႄႉ တေဢမ်ႇၵိုင်ႇငၢမ်ႇၵၼ်တင်း ၸဝ်ႈၶွင်ၽႅၼ်ႇလိၼ်ၶႃႈယဝ်ႉၼႆ။ ဢၼ်ၼႆႉၵေႃႈ လီလႆႈထတ်းမူၼ်ႉမႄးထတ်းသၢင်တူၺ်းၶႃႈ။ ႁဝ်းၶႃႈမႃးထတ်းသၢင်တူၺ်း မိူင်းတႆးပွတ်းဢွၵ်ႇၶူင်း မီးၸုမ်း RCSS။ ပေႃးဝႃႈႁဝ်းၶႃႈၶိုၼ်းၵႂႃႇထတ်းတူၺ်း ၼႂ်းၼႃႈတီႈမိူင်းတႆးပွတ်းႁွင်ႇ ဢၼ်တီႈသိုၵ်းၵူဝ်းၵၢင်ႉ ဢၼ်တီႈသိုၵ်းၵူဝ်းၵၢင်ႉ သိုၵ်းလွႆ သိုၵ်းဝႃႉၶဝ်ယူႇဢုပ်ႉပိူင်ႇၵႂႃႇၸိူဝ်းၼႆႉ မိူၼ်ၸိူင်ႉၼင်ႇမိူင်းတႆးပွတ်းႁွင်ႇႁဝ်းၶႃႈၼႆႉ လႆႈႁၼ်ၵႂႃႇ ယွၵ်းယွႆးၵွႆၽီမၼ်းမူတ်းယဝ်ႉၶႃႈႁိုဝ်။ မိူၼ်ၸိူင်ႉၼင်ႇၼႂ်းၸႄႈဝဵင်းၵေးသီးၵေႃႈ ယွၵ်းယွႆးၵွႆၽီၵႂႃႇမူတ်းယဝ်ႉၶႃႈ။ မိူၼ်ၸိူင်ႉၼင်ႇၼႂ်းၸႄႈဝဵင်းမိူင်းၵိုင်ၵေႃႈ တေယွၵ်းယွႆးၵွႆၽီၵႂႃႇမူတ်းယဝ်ႉ။ မိူၼ်ၸိူင်ႉၼင်ႇၼႂ်းၸႄႈဝဵင်းလၢႆးၶႃႈ မၢင်ပွတ်းမၢင်တွၼ်ႈၼၼ်ႉၵေႃႈ ယွၵ်းယွႆးၵွႆၽီၵႂႃႇမူတ်းယဝ်ႉ။ ပေႃးပွတ်းတွၼ်ႈၼႆႉ တေဢဝ်ၵေးသီး ၶိုၼ်ႈၵႂႃႇတၢင်းမိူင်းၵိုင် လၢႆးၶႃႈၼႆႉသမ်ႉပဵၼ် SSPP ၵုမ်းၵမ်လႄႈ ဢၼ်ၵုမ်းၵမ်ၼၼ်ႉသမ်ႉ ယွမ်းဢဝ်ႁူမ်ႇလူမ်ႈပၼ်လဝ်ႈပၢၼ်း ဢၼ်မႃးၶုတ်းထၢၼ်ႇႁိၼ် ၸႃႉၵႂႃႇၸိူဝ်းၼႆႉ ပဵၼ်ၸုမ်းၶူဝ်းၶဵဝ်။ ဢၼ်ၼႆႉလႄႈ ၵူၼ်းမိူင်းတႆးႁဝ်းၶႃႈ လႆႈႁပ်ႉၽွၼ်းတုမ်ႉယွၼ်ႈ လွင်ႈပၢႆးယူႇလီၸိူင်ႉႁိုဝ် လွင်ႈသုၵ်ႉႁူဝ်မႆႈၸႂ်ၸိူင်ႉႁိုဝ်ၼႆ ၸုမ်းသိုၵ်းတႆးႁဝ်းၶႃႈ ဢမ်ႇယၢမ်ႈဝူၼ်ႉထိုင်လႆႈသေပွၵ်ႈတီႈၼၼ်ႈ။ ပေႃးႁဝ်းၶႃႈမႃးတူၺ်းသိုၵ်းတႆးႁဝ်းၶႃႈ တင်းသွင်ၸုမ်း တင်းသွင်ပႃႈသွင်ၽၢႆႇၼႆႉ ပေႃးၼႆၸိုင် ၵၢၼ်ၶိုၼ်ႈယႂ်ႇမႂ်ႇသုင်ၼၼ်ႉ တိုၵ်ႉမီးဢေႇၼႃႇၶႃႈ။ ပေႃးဝႃႈသိုၵ်းတႆးႁဝ်းၶႃႈ ပွတ်းႁွင်ႇပေႃးၼႆတႄႉ ၼႂ်းႁူဝ်ပၢၵ်ႇပိူဝ်ႇသႅၼ်ႉၼၼ်ႉ 2% ၵေႃႈ တိုၼ်းဢမ်ႇမီးဝၼ်းတႃႇတေၶိုၼ်ႈယႂ်ႇလႆႈၶႃႈ။ ပေႃးႁဝ်းမႃးတူၺ်းၽၢႆႇတၢင်းၸၢၼ်း မိူၼ်ၸိူင်ႉၼင်ႇၼႂ်းၼႃႈတီႈ RCSS ၵုမ်းၵမ်ၼႆႉ ပေႃးၼႆၸိုင် ၼႂ်းႁူဝ်ပၢၵ်ႇပိူဝ်ႇသႅၼ်ႉၼၼ်ႉ ၶဝ်တိုၵ်ႉလႆႈဢဝ် 25% ၵူၺ်း ပႆႇမီးလွင်ႈတၢင်းၶိုၼ်ႈယႂ်ႇသေဢိတ်းၶႃႈ။ ပေႃးႁဝ်းၶႃႈမႃးထတ်းသၢင်တူၺ်းၸိူင်ႉၼႆ ၶဝ်ၸဝ်ႈၵေႃႈသမ်ႉတေၽိတ်းၸႂ် ၵူၺ်းၵႃႈ ယႃႇပေဢဝ်ၸိုဝ်ႈၶႃႈႁဝ်းဢွၵ်ႇလႃးလႃး။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶေႃႈထတ်းသၢင်လႄႈ ၵၢၼ်ထတ်းတူၺ်းၼႂ်းၼႃႈတီႈ ၸုမ်းလႂ်ၵုမ်းၵမ်ၼၼ်ႉ ပဵၼ်ၼႃႈတီႈႁဝ်းၶႃႈယူႇ ၵူၺ်းၵႃႈ ဢမ်ႇၶႂ်ႈဢွၵ်ႇၸိုဝ်ႈ။ ပေႃးဢွၵ်ႇၸိုဝ်ႈၼႆ ႁဝ်းၶႃႈတေယူႇယၢပ်ႇၵိၼ်ယၢပ်ႇတႄႉတႄႉၶႃႈဢေႃႈ။ ဢၼ်ၼႆႉၶႃႈ ပဵၼ်ၸိူင်ႉႁိုဝ်ႁႃႉ ပေႃးႁဝ်းၶႃႈမႃးထွမ်ႇတူၺ်းငဝ်းလၢႆး ၵၢၼ်မိူင်းလႄႈ ၵၢၼ်သိုၵ်းလႄႈ ၵၢၼ်ၶိုၼ်ႈယႂ်ႇႁိူဝ်ႈႁိူင်းၼႂ်းမိူင်းတႆးႁဝ်းၶႃႈၼႆႉ ၸွင်ႇမၼ်းတေပဵင်းပိူၼ်ႈလႆႈႁႃႉၼႆ ထႅင်ႈလၢႆပၢၵ်ႇပီ ထႅင်ႈလၢႆႁဵင်ပီမိူင်းၶႃႈ တေထိုင် ဢမ်ႇမီးဝၼ်းထိုင်လႆႈၶႃႈ ယိူင်းမၢႆႁဝ်းၶႃႈ။ မုင်ႈမွင်းၵေႃႈလႆႈ မုင်ႈမွင်းယူႇၵႃႈၼႆႉၵူၺ်းၶႃႈ။ ဢၼ်ႁဝ်းၶႃႈၶႂ်ႈလႆႈလွင်ႈၶိုၼ်ႈယႂ်ႇလႄႈ လွင်ႈၸွမ်မူၼ်းၼၼ်ႉ ၼိုင်ႈ ၸူႉၵၼ်ပဵၼ်မူႇပဵၼ်ၵေႃသေ ႁဵတ်းပွႆး။ သွင် ပေႃးထိုင်ၶၢဝ်းယၢမ်းပွႆးသၢင်ႇလွင်းမႃးၵေႃႈ ၵျွင်းၼၼ်ႉၵျွင်းၼႆႉ၊ ပေႃးထိုင်ပွႆးပီမႂ်ႇမႃးၵေႃႈ ဢိူင်ႇၼၼ်ႉမိူင်းၼႆႉ၊ ပေႃးထိုင်လိူၼ်ၶဝ်ႈဝႃႇမႃးၵေႃႈ ၵျွင်းၼၼ်ႉၵျွင်းၼႆႉ၊ ၵူၼ်းထဝ်ႈၵမ်သိၼ် ၵူၼ်းဢွၼ်ႇ ၽၵ်းၵႃႈ ၵူၼ်းၼုမ်ႇၶဝ် ဢွၼ်ၵၼ်ၵႂႃႇႁႆႇၵွင်ႇ ႁဵတ်းပွႆးႁဵတ်းလၢမ်း ၸိူင်ႉၼၼ်ႁေ တႃႇတေႁႂ်ႈမိူင်းတႆးလႆႈၵွၼ်းၶေႃ တေႁႂ်ႈမိူင်းတႆးလႆႈၵတ်းယဵၼ်ၽဵင်ႇပဵင်းၼၼ်ႉ ဢမ်ႇမီးဝၼ်းယဝ်ႉၶႃႈ။ ၸၢတ်ႈဢွၼ်ႇလႄႈပၢၼ်ၼႆႉ မုင်ႈမွင်းဝႆႉ လၢႆလၢႆၵူၺ်း ဢမ်ႇႁၼ်တီႈလႅင်း။ သင်ဝႃႈပဵၼ်ၵူၼ်းၶဝ်ႈထမ်ႈၵေႃႈ ၶဝ်ႈလိုၵ်ႉႁႅင်းၼႃႇလႄႈ တႃႇတေဢွၵ်ႇႁၼ်တီႈလႅင်းၼၼ်ႉ ယၢပ်ႇတႄႉတႄႉၶႃႈၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈတေၵဵပ်းဢဝ်ၶၢဝ်ႇဢၼ်ၼႆႉမႃး တေႃႇတႆႇၶႆႈၼႄပီႈၼွင်ႉၶဝ် ၼႂ်းၵုမ်ႇၶၢဝ်ႇဢၼ်ၼႆႉၶႃႈၼေႃႈ။ ပေႃးႁဝ်းၵုမ်ႇဢွၼ်ပိူၼ်ႈ ဢွၼ်ပိူၼ်ႈ ဢွၼ်ၵၼ်ၼႄတူဝ်ပၢႆႈယူႇၼွၵ်ႈမိူင်းတႆးသေ ဢဝ်လုၵ်ႈလၢၼ်သူႁဝ်း ယဵၼ်းပဵၼ်ၸိူဝ်ႉၸၢတ်ႈ ပဵၼ်သၼ်သၢတ်ႈ ပဵၼ်ၸၢဝ်းၶိူဝ်းပိူၼ်ႈၵႂႃႇ ပေႃးၼႆၼႆၶႃႈၼေႃႈ။ ပိူၼ်ႈသေ ဢွၼ်ၵၼ်ဝႃႈ သေၼႄ ပႂ်ႉၵိၼ်ယွတ်ႈ ပႂ်ႉၵိၼ်ယွတ်ႈ ၵူတ်းလၢႆႉ ၵူတ်းသျႄး ၶွင်ၵူၼ်းဝူၼ်ႉမိူၼ်ၵၼ်ၵူၺ်းသေ ဢမ်ႇႁတ်းမိူဝ်းႁဵတ်းသိုၵ်းတႆး ၶူဝ်းလၢႆးဢၼ်သူႁဝ်းလၵ်ႉၸႂ်ယႂ်ႇ ပႂ်ႉထႃႈၼမ်တႄႉတႄႉ။ ထႅင်ႈဢမ်ႇႁိုင်တၢင်းၼႃႈ သင်ဝႃႈသိုၵ်းဝႃႉပိၵ်ႉတၢင်း မိူင်းတေႃႉ မိူင်းထႃး ပုင်ႇပႃႇၶႅမ် မိူင်းတူၼ် မိူင်းပဵင်း မိူင်းသၢတ်ႇ တႃႈၶီႈလဵၵ်း ၵဵင်းတုင် မိူင်းပၼ်ႇ တႃႈၵေႃႇ တႃႈတဵင်း တႃႈႁိူဝ်း ၶၢမ်ႈၶူင်းၵူႈတီႈ ၵူႈတႃႈ ၼႆတႄႉ ၼႂ်းထႃႇၼဢၼ်ၼႆႉ သူႁဝ်းပဵၼ်ၵူၼ်းပၢႆႈ ၵူၼ်းပၢႆႈ ၼႄပိူၼ်ႈ ဢွၼ်ပိူၼ်ႈပၢႆႈသေ ဢွၼ်ပိူၼ်ႈသေၼႄ တႅမ်ႈလၢတ်ႈပၼ်ႁႅင်း ႁႂ်ႈတႆးတေႃႇတႆး ယိပ်းတိၼ် ၶီႇႁူဝ် ၶိုၼ်းတိုၵ်းၵၼ် ႁဵတ်းႁႂ်ႈသိုၵ်းတႆး ၶူဝ်းလၢႆးၶူဝ်းၶဵဝ်တင်းၼမ် ဢဝ်ထၢတ်ႈၸႂ်တူၵ်း ယွၼ်ႉၵၢၼ်သူၼ်းတုမ်သေၼႄ သူႁဝ်းသေ ပၢႆႈသိုၵ်းဢွၵ်ႇၼွၵ်ႈမိူင်းတႆး ၸွမ်းမႃးထႅင်ႈတင်းၼမ်။ ၵူၼ်းၼုမ်ႇလုၵ်ႈလၢၼ်တႆး သႅၼ်းႁုၼ်ႈမႂ်ႇ ၼႂ်းမိူင်းတႆး ပၢႆႈၸွမ်းၵၢၼ် ပၢႆႈၸွမ်းၵၢၼ်ၼႄတူဝ်သူႁဝ်း ထႅင်ႈတင်းၼမ်။ ၵူႈဝၼ်း ၵူႈလိူၼ် ၵူႈပီၼၼ်ႉ သူႁဝ်းတေၸွႆႈဢဝ်ပုၼ်ႈၽွၼ်းသင်လႆႈၽွင်ႈ။ မိူဝ်ႈထိုင်ၶၢဝ်းယၢမ်းၼၼ်ႉ မိူဝ်ႈသိုၵ်းဝႃႉပိၵ်ႉတၢင်း ဢမ်ႇပၼ်သိုၵ်းတႆး ၶူဝ်းလၢႆးၶၢမ်ႈၶူင်း ၶၢမ်ႈၶူင်း ၼင်ႇၶၢတ်ႈလၢမ်းမႃး ပႃႈၼိူဝ်ၼႆႉ ၽၢၼ်ဢမ်ႇ ယွၼ်းၼွမ်း ၽၢၼ်ဢမ်ႇမီးႁႅင်းၽွမ်ႉသင်သေ လႄႈ ႁႃၼႄတူဝ် မိူၼ်လၢတ်ႈၸီႉတၢင်း ႁႂ်ႈပိူၼ်ႈႁူႉ ဢၵျၢမ်ႇႁဝ်းတိၵ်းၼၼ်ႉ မၼ်းၵေႃႈတေမိူၼ်ႁူဝ်ၼႃႈႁူဝ်ထႅဝ် ၽူႈၸတ်းၵၢၼ် ဢၢင်ႈၶႆႈႁိမ် ၼႃႈၵၢၼ် ၵူၼ်ႇပင်း လဝ်ႈပၢၼ်းလူင်သေ လၢတ်ႈဢွၵ်ႇသူပ်း ယူႇဢႅပ်ႇဢႅပ်ႇၵူႈဝၼ်း တင်းတီႈပႆႇမီးတီႈၵႂႃႇ ပႆႇတၢင်တူဝ် သုၵ်းမၼ်ႈလႆႈလီတႄႉသေ ဢဝ်လဝ်ႈပၢၼ်း ႁူႉပႅတ်ႈ။ မိူဝ်ႈပဵၼ်ၼၼ်ႉ သူႁဝ်းဝူၼ်ႉဝႃႈ လဝ်ႈပၢၼ်းတေပွႆႇဝႆႉယူႇႁႃႉ။ ႁႃးဝႃႈတႄႉ ပေႃးလဝ်ႈပၢၼ်းလူင် ဢမ်ႇၸၢင်ႈသင်ႇႁႅမ်တၢႆၵမ်းသိုဝ်ႈၵေႃႈ လဝ်ႈပၢၼ်းလူင်ၶဝ် တေၸွမ်းပိၵ်ႉတၢင်းၵႂႃႇ တၢင်းၵႃႉတၢင်းၶၢႆ ႁူဝ်ၼႃႈႁူဝ်ထႅဝ် ၽူႈၸတ်းၵၢၼ်ၼၼ်ႉ ၵူႈသဵၼ်ႈသဵၼ်ႈ ၵူႈသဵၼ်ႈတၢင်း ႁႂ်ႈမၼ်းၽၢၼ် ယွမ်းတၢႆ ဢမ်ႇၵၢတ်ႇဢမ်ႇႁၢင်ႉၼၼ်ႉၵူၺ်း။ ၼႃႈတီႈၸိူဝ်းၼႆႉ မိူၼ်ၸိူင်ႉၼင်ႇ ဝႃႉ UWSA ၶဝ် ဢုပ်ႉပိူင်ႇၵုမ်းၵမ်ၵႂႃႇၼၼ်ႉ ၶႂ်ႈလႆႈဝႃႈ ပဵၼ်ၸိူင်ႉႁိုဝ်ၶႃႈ။ ပေႃးႁဝ်းမႃးတူၺ်းၸွမ်း ၼႂ်းၽႅၼ်ႇတီႈ ဢၼ်ၶဝ်တႅမ်ႈတၢင်ႇၼႆႉၶႃႈၼေႃႈ၊ သိုၵ်း SSPP မီးဢမ်ႇမီးတႄႉ ဢမ်ႇႁူႉ၊ ယဝ်ႉ သိုၵ်းဝႃႉ UWSA တႄႉ သူင်ႇႁႅင်းသိုၵ်း ၼပ်ႉႁူဝ်ပၢၵ်ႇႁူဝ်ႁဵင် ၶဝ်ႈမႃးၽိုတ်ႉဢဝ်တီႈယူႇမူတ်းယဝ်ႉ။ မိူၼ်ၸိူင်ႉၼင်ႇ ပၢင်လူင်မိူင်းယႂ်ႇ ၼမ်ႉလၼ်ႈ မိူင်းၵိုင် ဝၢၼ်ႈႁႆး ၵေးသီး လၢႆးၶႃႈ ၵေးသီး လၢႆးၶႃႈ ပၢင်လူင် ထိုင်ႁူဝ်ပူင်းၼႆႉ ပဵၼ်ဝႃႉၶဝ်ဢုပ်ႉပိူင်ႇတင်းမူတ်းယဝ်ႉ။ ၵူၺ်းၵႃႈဝႃႈ ႁဵတ်းသင်လႄႈ ၸုမ်းသိုၵ်းတႆးဢၼ်ဝႃႈၼၼ်ႉ တိုၵ်ႉၶိုၼ်ႈၸိုဝ်ႈယူႇ။ ၵူၺ်းၵႃႈဝႃႈ ၶႃႈႁဝ်းတႄႉ ဢမ်ႇမုင်ႈမွင်းသင် ပုၼ်ႈတႃႇတႆး။ ၵူၺ်းၵႃႈ ဢၼ်ဝႃႈ သိုၵ်းဝႃႉ ပဵၼ်ၸိူင်ႉႁိုဝ် ဢၼ်ဝႃႈ သိုၵ်းဝႃႉ တေပိၵ်ႉပႅတ်ႈသဵၼ်ႈတၢင်း ဢၼ်ဝႃႈၼၼ်ႉ ၶႃႈႁဝ်းၵေႃႈ တေယုမ်ႇယမ်လႆႈ ၼႂ်း 100% ၼၼ်ႉ တေယုမ်ႇယမ်လႆႈ 80% ၶႃႈ။ လွင်ႈတၢင်းၸိူဝ်းၼႆႉၼႆႉ ပိူၼ်ႈတေပိၵ်ႉသင်လႃႇ။ မိူဝ်ႈလဵဝ်ၼႆႉ ပိူၼ်ႈၽႅၼ်ႉသိုၵ်းဝႆႉလီၼႃႇၶႃႈ။ သိုၵ်းဝႃႉၼႆႉ ၽႅၼ်ႉသိုၵ်းဝႆႉလီၼႃႇၶႃႈၼႃႇ။ ၵူၺ်းၵႃႈ ၽၢႆႇတူၵ်းၶူင်းၼႆႉ ပေႃးဝႃႈ သွင်ၽၢႆႇတူၵ်းၶူင်း မိူၼ်ၸိူင်ႉၼင်ႇ ၸုမ်း RCSS ယူႇၽၢႆႇတူၵ်းၶူင်းလႄႈ ၽၢႆႇဢွၵ်ႇၶူင်းၼႆႉ တေမီးလွင်ႈၽႅၼ်ၵၢၼ်ၸိူင်ႉႁိုဝ်တႄႉ ႁဝ်းၶႃႈၵေႃႈဢမ်ႇႁူႉ။ ၵူၺ်းၵႃႈဝႃႈ ဝႃႉတႄႉ ၽႅၼ်ၵၢၼ်မီးသုင်ၼႃႇယဝ်ႉၶႃႈ။ ၵူၺ်းၵႃႈ မၢင်မဵဝ်း ဢၼ်တီႈလၢတ်ႈမႃးဝႃႈ ႁဝ်းၵုမ်ႇလၢတ်ႈယူႇၵူႈဝၼ်း ဢၼ်ဝႃႈၼၼ်ႉ ၵူၼ်းမိူင်းပိူၼ်ႈဢွၵ်ႇၶၢဝ်ႇ ၵူၼ်းမိူင်းပိူၼ်ႈမီးၶၢဝ်ႇ လႄႈ သူင်ႇၶၢဝ်ႇပၼ် ႁႂ်ႈၵူၼ်းမိူင်းလႆႈႁူႉတူင်ႉတိုၼ်ႇၵၼ်ၼၼ်ႉ ၵူၼ်းသူင်ႇၶၢဝ်ႇၼႆႉ ဢမ်ႇၸႂ်ႈၵူၼ်းယႃႉၸိူဝ်ႉၸၢတ်ႈ၊ ၵူၼ်းလၢတ်ႈၶၢဝ်ႇ ဢမ်ႇၸႂ်ႈၵူၼ်းၽႅၼ်ၵၢၼ်သိုၵ်း တႃႇတေယႃႉႁႂ်ႈတႆးၽိတ်းၵၼ်။ ၵူၺ်းၵႃႈ ဢၼ်ၵူၼ်းလၢတ်ႈၶၢဝ်ႇ ပေႃႇပွၵ်ႈပဵၼ်မႃးၼႆႉ ၵွပ်ႈပိူဝ်ႈဝႃႈ တႆးတေႃႇတႆး ဢဝ်ၵၼ်တၢႆ၊ တႆးတေႃႇတႆး ႁၵ်းလင်သိုၵ်းၼင်ႇၵၼ် လႄႈ ၵူၼ်းမိူင်းလႆႈၶၢမ်ႇတၢမ်ႇမၼ်းမႃးလႄႈ ၸင်ႇလႆႈဢွၵ်ႇမႃးလၢတ်ႈၶၢဝ်ႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁႂ်ႈပွင်ႇၸႂ်ဝႆႉဝႃႈ ၵၢၼ်သိုၵ်းၵၢၼ်မိူင်းၼႆႉ မၼ်းၵႂႃႇၸွမ်းၵၼ်။ ၵူၺ်းၵႃႈ ၵၢၼ်ၵူၼ်းလၢတ်ႈၶၢဝ်ႇၼႆႉ မၼ်းပဵၼ်ၵၢၼ်လၢတ်ႈၶၢဝ်ႇ လွတ်ႈလွတ်ႈလႅဝ်းလႅဝ်း၊ ဢမ်ႇၸႂ်ႈယူႇဝႆႉတႂ်ႈၶွမ်ႇမိဝ်ႇၼိတ်ႉသေလၢတ်ႈ၊ မၼ်းပဵၼ်ယူႇဝႆႉတႂ်ႈ တီႇမူဝ်ႇၶရေႇသီႇႁေလၢတ်ႈ။ ဢမ်ႇဝႃႈၵူၼ်းမိူင်း ဢမ်ႇဝႃႈၵူၼ်းသိုၵ်း မီးတိုၼ်းတေလႆႈ မီးတၢင်းလွတ်ႈလွတ်ႈလႅဝ်းလႅဝ်း ၼိူဝ်တူဝ်ၸဝ်ႈၵဝ်ႇသေ ဢွၵ်ႇမႃးလၢတ်ႈ။ ပေႃးဢမ်ႇလၢတ်ႈတုမ်ႉတိူဝ်ႉ လႄႈ ၼိူဝ်ဢၼ်ႁူမ်ႇလူမ်ႈ ၶဝ်ႈၵႂႃႇတႅင်းတမ်ၼႂ်းတပ်ႉသိုၵ်း ႁႂ်ႈမၼ်းပေႃးလႆႈလူႉၵွႆတႅၵ်ႇယၢႆႈၼၼ်ႉ ပဵၼ်လွင်ႈဢၼ်တီႇမူဝ်ႇၶရေႇသီႇ ပဵၼ်လွင်ႈဢၼ်လွတ်ႈ ပုၼ်ႈတႃႇ လွတ်ႈလႅဝ်းတူဝ်ၸဝ်ႈၵဝ်ႇ ပၢႆးဝူၼ်ႉတူဝ်ၸဝ်ႈၵဝ်ႇဢေႇ ထတ်းသၢင်ၶိုၼ်ႈမႃး ႁဵတ်းၸွမ်းၼင်ႇပိူင်ပဵၼ်ဢၼ်မီးတႄႉၼၼ်ႉၼႆၶႃႈ။ ပဵၼ်ၸိူင်ႉၶႃႈၼႃႇ။ မၼ်းပဵၼ်ၸိူင်ႉၼႆၶႃႈဢေႃႈ။ ဢၼ်ၼႆႉၵေႃႈ တေၵဵပ်းဢဝ်ၶၢဝ်ႇဢၼ်ၼႆႉ မႃးတေႃႇတႆႇၶႆႈၼႄပီႈၼွင်ႉၶဝ် ဢိတ်းဢွၼ်ႇၶႃႈၼေႃႈ။ ဢၼ်ၼႆႉၵေႃႈ တေၶၢဝ်ႇဢၼ်ၼၼ်ႉၵေႃႈ ဢမ်ႇႁူႉၼႃႇ။ ပျူႇႁႃႇမူးသိုၵ်းမၢၼ်ႈၼမ်ႉလၼ်ႈ ၸီႉသင်ႇႁႂ်ႈၸုမ်းသိုၵ်း SSPP ၶူဝ်းၶဵဝ် ဢဝ်ႁူမ်ႇလူမ်ႈမေႃသွၼ်မၢၼ်ႈ ႁူင်းႁဵၼ်းမၢၼ်ႈ ပွတ်းၼွင်ၵေႃႈလူင် ဝၢၼ်ႈပၢင်ၼိဝ်ႉ ၼႂ်းၸႄႈဝဵင်းမၢႆ 25 တူင်ႇဝဵင်းသီႇပေႃႉ လိူၼ်လႅင်းမိူင်းယႆ ဝၼ်းထီႉ 6 6 လိူၼ် ပီ 2026။ သိုၵ်းမၢၼ်ႈၶႂ်ႈပိုတ်ႇႁူင်းႁဵၼ်းမၢၼ်ႈ မိူၼ်ၼင်ႇ ပွတ်းဝၢၼ်ႈၼွင်ၵေႃႈလူင် လႄႈ ဝၢၼ်ႈပၢင်ၼိဝ်ႉ ၸႄႈဝဵင်းသီႇပေႃႉ ယူႇသေတႃႉ ယွၼ်ႉပိူဝ်ႈမီးၸုမ်းသိုၵ်းၵူဝ်းၵၢင်ႉ MNDAA တူင်ႉၼိုင်ဝႆႉလႄႈ ယၢပ်ႇတႃႇတေပိုတ်ႇႁူင်းႁဵၼ်းသေဢမ်ႇၵႃး ယင်းဢမ်ႇၸၢင်ႈဢဝ်ႁူမ်ႇလူမ်ႈပၼ်သြႃႇမႃႉ မၢၼ်ႈၶဝ်လႄႈ ပျူႇႁႃႇမူးၼမ်ႉလၼ်ႈ တူင်ႇဝဵင်းသီႇပေႃႉ ၸင်ႇလႆႈႁွင်ႉဢုပ်ႇ SSPP ၶူဝ်းၶဵဝ်လႄႈ ၸီႉသင်ႇႁႂ်ႈသိုၵ်းဝၢၼ်ႈႁႆး SSPP ဢဝ်ႁူမ်ႇလူမ်ႈပၼ်မေႃသွၼ် ၵျွင်းသြႃႇမၢၼ်ႈ ၵျွင်းသြႃႇမၢၼ်ႈ ၼႆယူႇယဝ်ႉ။ ပျူႇႁႃႇမူးသိုၵ်းမၢၼ်ႈ ၽိတ်ႈမွၵ်ႇႁွင်ႉၽၢႆႇသိုၵ်းၶူဝ်းၶဵဝ် SSPP ပဵၼ် ၼိုင်ႈ ၸဝ်ႈၵျေႃႇ ၽူႈၵွၼ်းတပ်ႉမိူင်းၶိူဝ်း၊ သွင် ၸဝ်ႈၸုမ်းၶိူဝ်း ပျီႇတူႉၸိတ်ႉ ၵဝ်ႇ ၶိင်းလွႆမၢဝ်း။ သၢမ် ၸဝ်ႈသူၺ်ႇဢွင်ႇ ၸဝ်ႈၸႄႈဝဵင်းမၢႆ 25။ သီႇ ၽူႈမၢႆၸၢႆးဢူး ၽူႈယၢမ်ႈၺႃးၵိၼ်တိၼ်ၵူဝ်းၵၢင်ႉ တီႈၼမ်ႉယၢင်း။ ၶဝ်သီႇၸဝ်ႈလႄႈ ပႃးတင်းသိုၵ်းႁၢၼ်ၶူဝ်းၶဵဝ် SSPP ၸၼ်ႉၽၢႆႇတႂ်ႈၸိူဝ်းၼၼ်ႉထႅင်ႈယူႇယဝ်ႉ။ ဝၢႆးသေဢုပ်ႇဢူဝ်းၵၼ်တီႈ ဝၢၼ်ႈၵၢတ်ႇမွၼ်း ၸႄႈဝဵင်းၼမ်ႉလၼ်ႈ မိူဝ်ႈၼႂ်းဝၼ်းထီႉ 27 ႁႃႈလိူၼ်ၼၼ်ႉယဝ်ႉ။ လႆႈငိၼ်းဝႃႈ ႁူင်းႁဵၼ်းမၢၼ်ႈ ၼႂ်းဢိူင်ႇၼွင်ၵေႃႈလူင် ဝၢၼ်ႈပၢင်ၼိဝ်ႉ ႁူင်းႁဵၼ်းၸၼ်ႉသုင်မၢၼ်ႈၼၼ်ႉ တေပိုတ်ႇၶိုၼ်းၼႆယူႇယဝ်ႉ။ ယွၼ်ႉပိူဝ်ႈၼႂ်းပိုၼ်ႉတီႈ ၸိူဝ်းၼၼ်ႉ တိုၵ်ႉမီးသိုၵ်းၵူဝ်းၵၢင်ႉ MNDAA တူင်ႉၼိုင်လႄႈ ပျူႇႁႃႇ မူးၼမ်ႉလၼ်ႈ ၸင်ႇလႆႈၸီႉသင်ႇႁႂ်ႈသိုၵ်းဝၢၼ်ႈႁႆး SSPP ၶူဝ်းၶဵဝ် ဢဝ်ပုၼ်ႈၽွၼ်းလႄႈ ဢဝ်ႁူမ်ႇလူမ်ႈပၼ်ၸုမ်းမေႃသွၼ် ၵျွင်းသြႃႇမၢၼ်ႈၼႆယူႇယဝ်ႉ။ ၽၢႆႇသိုၵ်းဝၢၼ်ႈႁႆး SSPP ၵေႃႈ လႆႈႁပ်ႉဢဝ်ၶေႃႈသင်ႇတီႈပျူႇႁႃႇ မူးၼမ်ႉလၼ်ႈယဝ်ႉသေ ဝၼ်းတေပိုတ်ႇႁူင်းႁဵၼ်းမၢၼ်ႈၼၼ်ႉတႄႉ တေဢၢၼ်းပိုတ်ႇၼႂ်းဝၼ်းထီႉ 25 ႁူၵ်းလိူၼ် ပီ 2026 ၼႆ လႆႈႁူႉၸွမ်းၵူၼ်းပိုၼ်ႉတီႈၵေႃႉၼိုင်ႈ လၢတ်ႈပွင်ႇမႃးၼင်ႇၼႆယူႇယဝ်ႉ။ ယဝ်ႉၵေႃႈ လွင်ႈၸုမ်းသိုၵ်းၶူဝ်းၶဵဝ် SSPP ႁပ်ႉၶေႃႈၸီႉသင်ႇပျူႇႁႃႇမူးလႄႈ ႁဵတ်းၸွမ်းၼၼ်ႉ ပိူဝ်ႈတႃႇတေယူႇငၢႆႈလႄႈ ၼင်ႇႁိုဝ်သိုၵ်းမၢၼ်ႈ ပေႃးတေဢမ်ႇၶႂ်ႈၸွမ်းတဝ်ၸွမ်းသွၵ်ႈ တီႈႁူင်းယႃ SSPP ၶူဝ်းၶဵဝ်ထႅင်ႈလႄႈ တေဢမ်ႇႁႃတီႉၺွပ်းၸုမ်းၵျႃးၽႅၼ်ႉ ၶႄႇလႅၼ်ငိုၼ်း ဢၼ်ၸုမ်းၶူဝ်းၶဵဝ် SSPP ႁပ်ႉလဵင်ႉပၼ်ဝႆႉၸိူဝ်းၼၼ်ႉၼႆယူႇယဝ်ႉ။ ယဝ်ႉၵေႃႈ ထႅင်ႈၽၢႆႇၼိုင်ႈ တၢင်းၼိုင်ႈၵေႃႈ ယွၼ်ႉပဵၼ်ၼႂ်းပိုၼ်ႉတီႈ သိုၵ်းၵူဝ်းၵၢင်ႉ MNDAA တူင်ႉၼိုင် တိုၵ်းလႆႈတီႈသိုၵ်းမၢၼ်ႈဝႆႉလႄႈ ၽူႈမီးပၢႆးဝူၼ်ႉသုင်ၶဝ် ၼပ်ႉသၢင်ႈဝႃႈ သိုၵ်းမၢၼ်ႈၸုင်သၢႆၼင် ၶူဝ်းၶဵဝ် ၸုမ်းၶူဝ်းၶဵဝ် SSPP ၶဝ်ႈၵႂႃႇပၼ် သိုၵ်းၵူဝ်းၵၢင်ႉ ဢဝ်တရူၼ်းလႄႈ သၼၢႆႇပႃႇ ၸၢမ်းမႅၼ်ႈလဵၼ်ႈဢိူဝ်ႈ ၼႆယူႇယဝ်ႉ။ ပဵၼ်ၸိူင်ႉႁိုဝ်ၶႃႈ ဢၼ်ၼႆႉၵေႃႈ ဢမ်ႇလႆႈသဵၼ်ႈၼႄၶႃႈၼေႃႈ။ ၵူၺ်းၵႃႈ ပဵၼ်လွင်ႈတႄႉ လၢႆလၢႆလႄႈ ဢမ်ႇၸၢင်ႈဝႃႈၸိူင်ႉႁိုဝ်ၼႆၶႃႈ။ ယိၼ်းၸူမ်း ၽူႈတႅမ်ႈတၢင်ႇၶၢဝ်ႇ ၵူႈၵေႃႉၵေႃႉၼႆၶႃႈ။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။